ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵမ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတပ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်း လပ်းငဝ်ႁေႃၼွၼ်း။ ၸင်ႇဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ၸႂ်ႁဝ်း။ ပေႃးဢဝ်သတိႁႅင်းၼႃႇၼႆၵေႃႈ မၼ်းၶဵင်ႈ၊ ပေႃး ပေႃးသမႃႇထိႁႅင်းၼႃႇၼႆ သမ်ႉယွၼ်ႇယၢၼ်း။ ပေႃးၺၢၼ်ႇပိင်ႇၺႃႇၼမ်းၼႃႇၼႆ ႁွင်ႉဝႃႈ ဢမ်ႇၶဵင်ႈ ဢမ်ႇယွၼ်ႇယၢၼ်းၼၼ်ႉၼႃႇ။ မၼ်းမိူၼ်ၼင်ႇ ပိူင်တႅၵ်ႈမၼ်းမိူၼ်ႁိုဝ်လႃႇ ဢဝ်ၺၢၼ်ႇပိင်ႇၺႃႇၼမ်းၼႃႇၼၼ်ႉ မၼ်းမိူၼ်ၼင်ႇ ၵူၼ်းႁေႃႈလေႃႉဝူဝ်းၼၼ်ႉ မိုဝ်းၶွၼ်ၼိုင်ႈထိင်းသိူၵ်ႈ မိုဝ်းၶွၼ်ၼိုင်ႈယၢပ်ႇၶွၼ်ႉ ထိင်းလေႃႉဝူဝ်းႁႂ်ႈလီလီ။ ပေႃးဢဝ်သတိၼမ်းၼႃႇၼႆႉ မၼ်းမိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်း ၸွင်ႇဝႃႈ ယၢမ်ႈဝႃႈသေႇသေႇ ပေႃးသတိႁႅင်းပူၼ်ႉတီႈၼႃႇၼႆၵေႃႈ ပိင်ႇၺႃႇမၼ်းၵိူတ်ႇ။ ပေႃးသမႃႇထိႁႅင်းၼႃႇၼႆၵေႃႈ မိူၼ်ၼၼ်ၼႃႇ ပိင်ႇၺႃႇၵေႃႈဢမ်ႇၵိူတ်ႇ။ ပေႃးသမႃႇထိႁႅင်းၼႆၵေႃႈ မၼ်းမိူၼ်ၼင်ႇဝူဝ်းၼၼ်ႉၼႃႇ ပေႃးပွႆႇဝူဝ်းၵႂႃႇၼႆၵေႃႈ ၶႂ်ႈၵိုတ်းၵေႃႈၵိုတ်း ၶႂ်ႈၵႂႃႇၵေႃႈၵႂႃႇ ဢဝ်ၸႂ်မၼ်းဝႃႈၼၼ်ႉၼႃႇ။ ပေႃးဢမ်ႇထိင်းၼႆ ဢမ်ႇလႆႈလူး တူၺ်းလီ ဝူဝ်းၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်ၼႃႇ ပေႃးပွႆႇဢဝ်တႄႉ ႁၼ်ၵေႃႉႁၼ်ၵူႈမၼ်းၼႆႉ ႁၼ်ၼမ်ႉၼႆႉ ႁၼ်သင်ၼႆႉ ႁၼ်သဵၼ်ႈတႃႈသၢႆတၢင်းၼႆႉ တီႈႁိုဝ်မၼ်းၵႂႃႇမၢၼ်ႇမၢၼ်ႇၼႆႉ မၼ်းတိုၼ်းၵႂႃႇလႆႈ။ ၼႆႉ ပေႃးႁဝ်းဢဝ်သမႃႇထိႁႅင်းပူၼ်ႉတီႈၼႃႇ သမႃႇထိႁႅင်းပူၼ်ႉတီႈၼႃႇၼၼ်ႉ ပဵၼ်ၼႃႇ ႁၼ်ယူႇ တူၺ်းၵႃႈဢမ်ႇဝူၼ်ႉ။ ပေႃးသတိႁႅင်းၼႆသမ်ႉ ဝူၼ်ႉယူႇသမ်ႉႁၼ်။ ပေႃးၺၢၼ်ႇပိင်ႇၺႃႇၼမ်းၼႃႇၼႆႉ ႁၼ်ယဝ်ႉၵေႃႈဝူၼ်ႉ ဝူၼ်ႉယဝ်ႉၵေႃႈႁၼ် မၼ်းမိူၼ်ၼင်ႇၵူၼ်းတီႈၶိုၼ်ႈၶီႇလေႃႉဝူဝ်းၼႆႉ ထိင်းၸိူၵ်ႈဝူဝ်း ယဝ်ႉၵေႃႈ ယၢပ်ႇၶွၼ်ႉတႃႇတေတူၺ်းသဵၼ်ႈတႃႈသၢႆတၢင်းၵႂႃႇ။ ၵူၺ်းၵႃႈ ၵူၼ်းၸဝ်ႈဝူဝ်းလေႃႉဝူဝ်းၼၼ်ႉၼႆႉ မိူဝ်ႈမၼ်းတေဢွၵ်ႇၶၢဝ်းတၢင်းၼၼ်ႉၼႆႉၵေႃႈ မၼ်းႁၢင်ႈႁႅၼ်းဝႆႉလီလီဢႃႈ။ လေႃႉမၼ်းလီဢမ်ႇလီႁႃႉ မၼ်းပဵၼ်ႁိုဝ်ဝႆႉ ၼမ်ႉမၼ်း မၼ်းမီးဢမ်ႇမီးဢႃႈၼႆၵေႃႈ မၼ်းၵေႃႈသႂ်ႇဝႆႉဢႃႈ။ လေႃႉမၼ်းတီႈလႂ်မၼ်း လဵၵ်းမၼ်းပဵၼ်ႁိုဝ်ဝႆႉ မီးႁိုဝ်ဝႆႉ မၢၵ်ႇလေႃႉမၼ်းၼၼ်ႉၼႆႉ မၼ်းၵေႃႈႁၢင်ႈႁႅၼ်းဝႆႉလီလီ။ ဝူဝ်းမၼ်းၵေႃႈၼင်ႇၼၼ်ၼင်ႇၵဝ်ႇ ပၼ်ၵိၼ်ၼမ်ႉၵိၼ်ယၢင်ႇၼႆ ထိုင်ၶိင်ႇၶႃႈၶၢဝ်းယၢမ်းမၼ်းၼႆၵေႃႈ ပၼ်ႁႂ်ႈၵိၼ်ဝႆႉလီလီလႄႈ ၸင်ႇတေႁၢင်ႈႁႅၼ်းၼႃႇ။ ၸဝ်ႈဝူဝ်းမၼ်းၼၼ်ႉၼႆၵေႃႈ မီးၼႃႈတီႈပုၼ်ႈၽွၼ်း တႃႇတေထိင်းၸိူၵ်ႈဝူဝ်းသွင်တူဝ်ၼၼ်ႉ ၶွၼ်ႈၼိုင်ႈႁၢမ်ႈယၢပ်ႇၶွၼ်ႉဝႆႉၼၼ်ႉ မၼ်းမိူၼ်ၼၼ်ၼႃႇ။ ပိင်ႇၺႃႇၼႆႉ မၼ်းမိူၼ်ၼင်ႇ ၵူၼ်းႁေႃႈလေႃႉဝူဝ်းဝႃႈၼႆ ၽြႃးပဵၼ်ၸဝ်ႈတႅၵ်ႈၼၼ်ႉ။ ပေႃးႁဝ်းဢဝ်သမႃႇထိႁႅင်းၼႆၵေႃႈ မိူၼ်ၼင်ႇဝူဝ်း၊ ပေႃးႁဝ်းဢဝ်သတိႁႅင်းၼႆၵေႃႈ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉ။ ပေႃးၺၢၼ်ႇပိင်ႇၺႃႇၼမ်းၼႃႇၼႆႉ မၼ်းထိင်းလႆႈတင်းသဵင်ႈၼႃႇ။ သဵၼ်ႈတႃႈသၢႆတၢင်းၵေႃႈ မၼ်းၵေႃႈလူဝ်ႇတူၺ်းၵႂႃႇ။ တႃႇတေထိင်းလေႃႉလႄႈထိင်းဝူဝ်းၼၼ်ႉၼႆၵေႃႈ မၼ်းၵေႃႈႁၢင်ႈႁႅၼ်းဝႆႉဢေႃႈ။ ၼၼ်ႉၵေႃႈဝႃႈၼၼ်လႄႈ ပေႃးတေဢဝ်ၸႂ်ဝူဝ်းဝႃႈၼႆ မၼ်းဢမ်ႇလႆႈလူး။ ပေႃးတေဢဝ်ႁႅင်းသမႃႇထိၼမ် ႁႅင်းပူၼ်ႉတီႈၼၼ်ႉၼႆ မၼ်းၶဝ်ႈတိူၼ်ႇၶဝ်ႈပႃႇတီႈတီႈဢႃႈ ႁႃၼမ်ႉႁႃတူဝ်ဢမ်ႇလႆႈ။ ၸၢင်ႈမေႃယွင်ႇမေႃဝၢၼ်ႈ ပိူၼ်ႈဝႃႈၼၼ်ၼႃႇ။ ပေႃးႁႅင်းသမႃႇထိႁႅင်းၵေႃႈ ပေႃးသတိႁႅင်းၵေႃႈ ဢမ်ႇႁူႉၼႃႇ ၸဝ်ႈမၼ်းတေဢဝ်ၵႂႃႇတၢင်းလႂ် ဝူဝ်းၼၼ်ႉတေလၢၵ်ႈၵႂႃႇတၢင်းလႂ် ဢမ်ႇႁူႉလူး မၢၵ်ႇလေႃႉၼႃႇ ၵႃႈလႆႈၵိင်ႈၸွမ်းမၼ်းၵူၺ်းၼႃႇ။ မၼ်းမီးဢႃႇၼႃႇတႃႇတေႁႄႉၵိုတ်းၵပ်းတပ်ႉလႆႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈပဵၼ်ၽူႈၼမ်းၼႃႇ မၼ်းပဵၼ်ၽူႈၸွမ်းၵူၺ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ မၼ်းမီးဝႆႉသၢမ်ပိူင်။ တေဢဝ်သတိၼမ်းၼႃႈႁႃႉ၊ တေဢဝ်သမႃႇထိၼမ်းၼႃႈႁႃႉ၊ တေဢဝ်ပိင်ႇၺႃႇၼမ်းၼႃႈႁႃႉၼႆ။ သင်ဝႃႈ ပေႃးဢဝ်သတိၼမ်းၼႃႈ မၼ်းႁၼ် မၼ်းဝူၼ်ႉယူႇတိၵ်းတိၵ်း ၵူၺ်းၵႃႈဢမ်ႇႁၼ်။ ပေႃးဢဝ်သမႃႇထိၼမ်းၼႃႈၼႆ မၼ်းသမ်ႉႁၼ်ယူႇ ၵူၺ်းၵႃႈသမ်ႉဢမ်ႇဝူၼ်ႉ။ ပေႃးဢဝ်ၺၢၼ်ႇပိင်ႇၺႃႇၼမ်းၼႃႈၼၼ်ႉ တူဝ်ၸဝ်ႈၵဝ်ႇႁၼ်ၵေႃႈဝူၼ်ႉၸွမ်း တူဝ်ၸဝ်ႈၵဝ်ႇဝူၼ်ႉၼၼ်ႉၵေႃႈႁၼ်ၸွမ်း မၼ်းငၢမ်ႇၵၼ်ဝႆႉသေႇသေႇ။ ၼင်ႇႁိုဝ်မၼ်းပေႃးတေတဵမ် မၼ်းပေႃးတေႁၼ်ဢၼ်မၢၼ်ႇမႅၼ်ႈတႄႉတႄႉ ယဝ်ႉၵေႃႈဝူၼ်ႉဢၼ်မၢၼ်ႇမႅၼ်ႈတႄႉတႄႉၼၼ်ႉၼႆၵေႃႈ မၼ်းၵေႃႈပိုင်ႈဢိင်လိူဝ်သေ လၢႆၸိူဝ်ႉလၢႆလွင်ႈလၢႆပိူင်ၼင်ႇၵဝ်ႇ။ ၵွပ်ႈၼၼ်လႄႈ ၵၢၼ်ဢၼ်တႃႇတေႁေႃႈဝူဝ်းၵႂႃႇတၢင်းၼႃႈ တႃႇတေဝၢင်းၶပ်းဝူဝ်းၵႂႃႇတၢင်းၼႃႈၼၼ်ႉ ၼိုင်ႈ တေလႆႈႁူႉၸၵ်းသဵၼ်ႈတၢင်းမၼ်း တေလႆႈႁဵတ်းၸိုဝ်ႈၵႂႃႇ။ ပေႃးၵႂႃႇထိုင်သဵၼ်ႈတၢင်းသၢမ်သဵၼ်ႈသီႇသဵၼ်ႈၼၼ်ႉ တေလဵဝ်ႉသၢႆႉႁႃႉ တေလဵဝ်ႉၶႂႃႁႃႉ ၼၼ်ႉၵေႃႈတေၵႂႃႇသိုဝ်ႈသိုဝ်ႈႁႃႉၼႆ။ ၵမ်းၼႆႉ ဢၼ်ၸဝ်ႈၵဝ်ႇ ႁၢင်ႈႁႅၼ်းတေၵႂႃႇၼၼ်ႉ မၼ်းပဵၼ်ၶၢဝ်းယၢမ်းမွၵ်ႈၵႃႈႁိုဝ်။ မၼ်းတေၵႂႃႇၼၼ်ႉ ၶၢဝ်းယၢမ်း ၸႂ်ႉၶၢဝ်းယၢမ်းၵႃႈႁိုဝ်။ 2 ၸူဝ်ႈမူင်းႁႃႉ၊ 2 ၸူဝ်ႈမူင်းၶိုင်ႈႁႃႉ၊ 3 ၸူဝ်ႈမူင်းႁႃႉ၊ ႁဝ်းဝႃႈတီႈ ၼမ်သုတ်းၵေႃႈ ဢမ်ႇႁႂ်ႈပူၼ်ႉ 3 ၸူဝ်ႈမူင်းၼႆလႄႈ ႁဝ်းဝႃႈ။ တီႈၵႄႇသုတ်းၵေႃႈ 2 ၸူဝ်ႈမူင်း၊ တီႈၵၢင်ၵၢင်ၵေႃႈ 2 ၸူဝ်ႈမူင်းၶိုင်ႈၼႆလႄႈ ႁဝ်းဝႃႈ။ ၼႆၵေႃႈ လွၵ်းလၢႆးသဵၼ်ႈတၢင်း ဢၼ်တေၵႂႃႇၼၼ်ႉၼႆၵေႃႈ ပိူၼ်ႈႁွင်ႉဝႃႈ မၼ်းပႃးၸွမ်း သမ်ႇမႃႇဝႃႇယႃႇမ ၼၼ်ႉၵေႃႈ ဢထိထၢၼ်ႇၼႆၵေႃႈဝႃႈ။ ဢၼ်ၼႆႉၵေႃႈ တေလႆႈမီးၼႃႇ။ ၵူၺ်းၵႃႈ မၼ်းပဵၼ်ၶိူင်ႈၵိရိယႃႇ မၼ်းပဵၼ်ၶိူင်ႈပိုင်ႈဢိင်ၼိူဝ်ၵၼ်။ ၵူၺ်းၵႃႈ မၼ်းတေဢဝ်ပေႃးလႂ်ပဵၼ်ၽူႈၼမ်းၵၼ်ၼၼ်ႉၵူၺ်း။ ၼႂ်းသဵၼ်ႈတၢင်းသၢႆၵၢင်ၼႆႉ တေလႆႈဢဝ်ယၢင်ႇပဵၼ်ၽူႈဢွၼ်ႁူဝ်လႃႇၼႆ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉတႅတ်ႈတႅတ်ႈလႅင်းလႅင်းယဝ်ႉဝႃႈ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉ သမ်ႇမႃႇတိထိ သမ်ႇမႃႇသင်ႇၵပ်ႉပၼႃႇ။ ၶႂ်ႈၵႂႃႇတူၺ်းၼႃႈလိၵ်ႈဢင်းၵိတ်ႉၵေႃႈယဝ်ႉ၊ တူၺ်းၼႃႈလိၵ်ႈထႆးၵေႃႈယဝ်ႉ၊ တူၺ်းၼႃႈလိၵ်ႈမၢၼ်ႈလိၵ်ႈသင်ၵေႃႈယဝ်ႉ၊ ဢၼ်တီႈပဵၼ်ၵူၼ်းပုတ်ႉထသႃႇသၼႃႇၼႆႉ မၼ်းတိုၼ်းဢဝ်လွင်ႈပိင်ႇၺႃႇၼႆႉ ၼမ်းၼႃႈသဵင်ႈသဵင်ႈ။ ၸင်ႇဝႃႈ ပိင်ႇၺႃႇ သီႇလ သမႃႇထိၼႃႇ။ တေလႆႈဢဝ်ၺၢၼ်ႇပိင်ႇၺႃႇၼမ်းၼႃႈ။ တေဢဝ်ၺၢၼ်ႇဢၼ်ၼိုင်ႈဢၼ်လဵဝ်လႄႈ သမ်ႉပိုင်ႈဢိင်လိူဝ်သေ သီႇလလႄႈ သမႃႇထိၼႆႉၵေႃႈ ဢမ်ႇလႆႈၼင်ႇၵဝ်ႇ။ သိၼ်သီႇလၼၼ်ႉ တွင်းဝႃႈ လွင်ႈဝူၼ်ႉလီ လွင်ႈလၢတ်ႈလီ လွင်ႈႁဵတ်းလီ၊ တေလႆႈယူႇၼႂ်းပၵ်းပိူင်၊ တေလႆႈယူႇၸွမ်း ၵူၼ်းႁိူၼ်းၵေႃႈ ႁူႉဝႃႈမၼ်းပဵၼ်ၵူၼ်းႁိူၼ်း၊ ယေႃးၵီႇၵေႃႈ ႁူႉဝႃႈပဵၼ်ယေႃးၵီႇ၊ ဝုၼ်ၸဝ်ႈမႄႈၶၢဝ်ၼႆႉၵေႃႈ ႁူႉၼႃႈတီႈပုၼ်ႈၽွၼ်း ဝုၼ်ၸဝ်ႈမႄႈၶၢဝ်။ သိၼ်မၼ်းတေဢမ်ႇမိူၼ်ၵၼ်။ ၼႆၵေႃႈ ႁဝ်းၵေႃႈတေလႆႈထိင်းလွင်ႈဢိၼ်ႇတရေႇ လွင်ႈယူႇလွင်ႈသဝ်း လွင်ႈဝူၼ်ႉလွင်ႈလၢတ်ႈလွင်ႈႁဵတ်းႁဝ်းၼၼ်ႉ။ ဢၼ်ၼႆႉမၼ်းပဵၼ်သိၼ် တႃႇတေႁႄႉႁပ်ႉတပ်ႉဝႆႉ။ မိူၼ်ႁဝ်းဢမ်ႇပႆႇလႆႈၵျၢင်ႉတိုဝ်းၵမ်ၼၼ်ႉၼႆႉ မၼ်းပဵၼ်ႁူဝ်ႉႁဝ်းတႃႇတေၼင်ႇႁိုဝ်လႄႈ ႁဝ်းတေ မိူဝ်ႈႁဝ်းၼင်ႈတႄႉၵေႃႈ ပဵၼ်ပိူင်ၼိုင်ႈဢႃႈ။ မိူဝ်ႈႁဝ်းဢမ်ႇၼင်ႈမႃးၼႆႉ ႁဝ်းယူႇ ထမ်ႇမတႃႇၼႆႉၵေႃႈ ၼၼ်ႉၼႃႇ တေလႆႈ မၢင်ၽဝ်ႇမၢင်ပွၵ်ႈၼႆႉၵေႃႈ တေလႆႈဢဝ်သိၼ် သီႇလၼၼ်ႉ ၵႅတ်ႇၶႄႁႄႉဝႆႉ။ မိူဝ်ႈၼင်ႈတြႃးၼၼ်ႉၼႆႉၵေႃႈ တေဢဝ်ၺၢၼ်ႇပိင်ႇၺႃႇ သီႇလ သမႃႇထိၼႆႉ မၼ်းၸႅၵ်ႇၽႄဝႆႉ သၢမ်ၸုမ်းၼၼ်ႉၼႃႇ။ သမ်ႇမႃႇတိထိ သမ်ႇမႃႇသင်ႇၵပ်ႉပၼႆႉ မၼ်းပဵၼ်ၸုမ်းပိင်ႇၺႃႇ၊ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပဵၼ်ၸုမ်းၶွင်သီႇလ၊ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ မၼ်းပဵၼ်ၸုမ်းၶွင်သမႃႇထိ။ ၸင်ႇဝႃႈ ပေႃးဝႃႈၶၢတ်ႇဢၼ်သၢမ်ပိူင်ၼႆႉၼႆႉ မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်းမၸ်ႉၸျိမ မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်းသၢႆၵၢင်။ ၸင်ႇဝႃႈ မၼ်းပိုင်ႈဢိင်လိူဝ်ၵၼ်ၼၼ်ႉၼႃႇ။ မိူၼ်ၼင်ႇႁဝ်းတေႁၢင်ႈႁႅၼ်း တေယၢင်ႈၵႂႃႇ တေသိုပ်ႇၵႂႃႇၶၢဝ်းတၢင်းတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇ ၽြႃးပဵၼ်ၸဝ်ႈတႅမ်ႈဝႆႉဝႃႈ မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼၼ်ႉၼႃႇ။ ၼိုင်ႈ မီးလေႃႉမၼ်းယဝ်ႉ၊ သွင် မီးဝူဝ်း၊ သၢမ် မီးၵူၼ်းႁေႃႈမၼ်းယဝ်ႉ၊ သီႇ မႃးၼႆႉ တေလႆႈႁူႉၸၵ်းသဵၼ်ႈတၢင်းမၼ်း တေလႆႈႁဵတ်းၸိူင်ႉၵႂႃႇ။ ႁဝ်းမီး ဢင်ႇၵႃႇလၵ်ႉၶၼႃႇ သၢမ်ပိူင်ၼၼ်ႉၼႃႇ။ ပေႃးတေဢဝ်ၵၢပ်ႈပွၵ်ႈပၢၼ်ၽွင်းယၢမ်းလဵဝ်ဝႃႈတႄႉၼႆၵေႃႈ ပိူၼ်ႈၸႂ်ႉလေႃႉၵၼ်ၼႆႉ လူင်းမူတ်းလႄႈ။ ပိူၼ်ႈၸႂ်ႉၵႃးၵၼ်ၼႆႉ။ ပေႃးၵႃးၵေႃႈ မၼ်းမိူၼ်ႁိုဝ်လႃႇ၊ တူဝ်ႁဝ်းၼၼ်ႉ မၼ်းမိူၼ်ၼင်ႇၵႃး။ တႄႇမိူဝ်ႈႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းၵေႃႈႁၢင်ႈႁႅၼ်းတူၺ်းဝႆႉလီလီ တီႈလႂ်လီဢမ်ႇလီ၊ လူမ်းမၼ်းမီးဢမ်ႇမီး၊ ၼမ်ႉမၼ်းမၼ်းမီးဢမ်ႇမီး သိုဝ်ႈသိုဝ်ႈၼႆ။ ၶႅမ်ႉလႅပ်ႈလီယဝ်ႉဢႃႈ၊ ဢမ်ႇပဵၼ်သင်ယဝ်ႉဢႃႈ၊ ၵႃးလမ်းၼႆႉ တၢၼ်ႇလီ ႁေႃႈၵႂႃႇတၢင်းၼႃႈၼၼ်ႉ။ တူဝ်ႁဝ်းၼႆႉ မၼ်းမိူၼ်ၼင်ႇၵႃးဢႃႈ။ ၸဵပ်းၼၼ်ႉသမ်ႉ မိူၼ်ႁိုဝ်၊ မိူၼ်ၼင်ႇၼမ်ႉမၼ်းမၼ်းဝႃႈ။ ပေႃးဢမ်ႇမီးၼမ်ႉမၼ်းၵေႃႈ ၵႂႃႇဢမ်ႇလႆႈဝႃႈ။ ၵႃးၼၼ်ႉ တေလႆႈမီးၼမ်ႉမၼ်းဝႃႈ။ ႁဝ်းဝႃႈ ၵႃးဢၼ်လဵဝ်သႂ်ႇၼမ်ႉမၼ်းၵၼ်။ ၵေႃႈ ၵႃးမိူဝ်ႈလဵဝ်တႄႉ ပိူၼ်ႈၸႂ်ႉၾႆးၾႃႉၼႆႉ ပိူၼ်ႈၸႂ်ႉသႅင်လႅတ်ႇၼႆႉၵေႃႈ မီးၼင်ႇၵဝ်ႇ။ ႁဝ်းဝႃႈ မၼ်းပႆႇၵိုၼ်းပႆႇၼမ်တိူဝ်ႉၵေႃႈ တႃလႂ်တႃၼၼ်ႉ မၼ်းပိုင်ႈဢိင်လိူဝ်သေၼမ်ႉမၼ်းၼႆႉ ပိုင်ႈဢိင်သေလႅတ်ႇၼႆႉ ပိုင်ႈဢိင်လိူဝ်သေၾႆးၾႃႉၼႆႉ ၸိူင်ႉၼႆၵေႃႈ ဢၼ်ၼၼ်ႉ မၼ်းပွင်ႇၸႅင်ႈလႅင်းၸႂ်ငၢႆႈငၢႆႈၼႆႉ ႁဝ်းၼမ်ႉမၼ်းၼႆႉၵွၼ်ႇၼႃႇ ဢၼ်ၸဵပ်းဢၼ်သႅပ်ႇၸိူင်ႉၼႆ မိူၼ်ၼင်ႇၼမ်ႉမၼ်းမၼ်းဝႃႈ။ ၸႂ်ႁဝ်းၼၼ်ႉလူး မိူၼ်ႁိုဝ် မိူၼ်ၵူၼ်းႁေႃႈမၼ်းဝႃႈ။ ၸႂ်ၼၼ်ႉ မိူၼ်ၵူၼ်းႁေႃႈဝႃႈ။ ၸင်ႇဝႃႈ ဢၼ်ႁဝ်းထုၵ်ႇလီတူၺ်းၼႆႉ ၸွင်ႇဝႃႈ ဢၼ်ထၢတ်ႈႁူႉတူဝ်ၼၼ်ႉၼႆႉ မၼ်းမီးတီႈၵူၼ်းႁေႃႈၼၼ်ႉၼႃႇ။ ပေႃးလီဝႃႈတႄႉ လွင်ႈတူဝ်ႁဝ်းၼႆႉ မၼ်းမိူၼ်ၵႃး တီႈႁႂ်ႈႁဝ်းၶီႇၼႆႉ ပေႃးႁဝ်းမေႃဢဝ်ၼႆႉ တီႈလီမၼ်းမိူၼ်ၵႃး မိူၼ်လေႃႉ တီႈဢၼ်ႁႂ်ႈႁဝ်းၶီႇၵႂႃႇဝႆႉၼႃႇ။ ၼမ်ႉမၼ်းမၼ်းၼၼ်ႉ သမ်ႉမိူၼ်ဝေႇတၼႃႇ ဢၼ်မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼၼ်ႉ မၼ်းမိူၼ်ၼမ်ႉမၼ်းၼႃႇ။ ၸဵပ်းၵေႃႈ မၼ်းပဵၼ်လွင်ႈၸဵပ်း၊ ၵႃးၵေႃႈ မၼ်းပဵၼ်လွင်ႈၵႃးဝႆႉ ၼႂ်းတူဝ်ၼႂ်းၸႂ် ဢၼ်ဝႃႈၼၼ်ႉ မၼ်းမီးၼႆၼႃႇ။ ဢၼ်ထုၵ်ႇလီႁူႉ ႁၼ်တၼ်းၸွမ်း တီႈမၼ်းပဵၼ်ယူႇၼၼ်ႉ ၸႂ် ဢၼ်ၵူၼ်းႁေႃႈမၼ်း ၵူၼ်းၶီႇၼႆႉ မၼ်းၼႆႉသင် ဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းၼၼ်ႉ ႁေႃႈၵႂႃႇတိၵ်းတိၵ်း တေလႆႈသိုဝ်ႉ ထိုင်ၶိင်ႇၶႃႈၶၢဝ်းယၢမ်း ၾႆးလႅင်လူဝ်ႇၵိုတ်းၼႆႉ ၾႆးၶဵဝ်လူဝ်ႇယဵပ်ႇၼႆႉ ၸိူဝ်းၼႆႉ ပေႃးဢဝ်ၵၢပ်ႈပၢၼ်ၽွင်းယၢမ်းလဵဝ်ဝႃႈ ပေႃးဢဝ်ၵၢပ်ႈပၢၼ်မိူဝ်ႈ ဢမ်ႇပႆႇမီးလူတ်ႉမီးၵႃးၸိူဝ်းၼၼ်ႉၼႆႉၵေႃႈ ႁႂ်ႈလႆႈထိင်းဝူဝ်းဝႆႉလီလီၼႆဝႃႈ။ ဝူဝ်းၼၼ်ႉ ပေႃးမၼ်းႁၼ်ၼမ်ႉၼႆႉ ႁၼ်ယိူဝ်ႈႁၼ်ယႃႈၼႆႉ မၼ်းၶႂ်ႈၵိုတ်းၵိၼ်တိၵ်းတိၵ်းဢႃႈ။ ပေႃးၵႂႃႇသဵၼ်ႈတၢင်းသၢမ်ယႅၵ်ႈသီႇယႅၵ်ႈၼၼ်ႉၼႃႇ ႁဝ်းတေဢွၼ်မၼ်းၵႂႃႇတၢင်းလႂ်ၼႆ တေလဵဝ်ႉသၢႆႉၼႆၵေႃႈ တေလႆႈတိုတ်းမႃးသၢႆႉဢႃႈ။ ပေႃးမၼ်းၵႂႃႇၼႆ တေဢဝ်ၶွၼ်ႉၽတ်ႉဢႃႈ။ ပေႃးတေၵႂႃႇၶႂႃၼႆၵေႃႈ တေတိုတ်းမႃးၽၢႆႇၶႂႃလႄႈဢဝ်၊ ပေႃးမၼ်းၶႂ်ႈၵႂႃႇၼႆၵေႃႈ ႁူႉဝႃႈတေလႆႈဢဝ်ၽတ်ႉဢႃႈ။ ပေႃးတေၵႂႃႇသိုဝ်ႈသိုဝ်ႈၼႆၵေႃႈ လူဝ်ႇထိင်းသွင်တူဝ်ႁႂ်ႈမၼ်းလႆႈ ဢဝ်ၵေႃႈၽတ်ႉ ထိုင်ၵႂႃႇသိုဝ်ႈသိုဝ်ႈ။ တေႁႂ်ႈမၼ်းဢဝ်ၸႂ်မၼ်းဝႃႈတႄႉ ႁူႉဝႃႈမၼ်းတိုၼ်းတေဢမ်ႇလႆႈ။ တိုၼ်းၸၼ်ၼႆ တိုၼ်းၽတ်ႉၼႆ တိုၼ်းၸၼ်ၼႆ တိုၼ်းၽတ်ႉၼၼ်ႉၼႃႇ။ ၸႂ်ဢၼ်တႃႇႁဝ်းတေၽိုၵ်းယူႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၶွင်ဝႃႈမၼ်းမီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်းဝႆႉသေႇသေႇၼႃႇ။ ႁၼ်ဝႃႈပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပေႃးပဵၼ်ၼၼ်ၵေႃႈ ၶိုၼ်းပၼ်ၼႆ ၶၢႆႉပၼ်ၼႆ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆၼႆႉ မၼ်းၶႂ်ႈမိူၼ်ဝူဝ်းၼၼ်ႉၼႃႇ။ ပေႃးပဵၼ်ၵဝ်ၵိုတ်းတီႈၼႆႈၵွၼ်ႇၼႆ ယႃႇပေၵႂႃႇဢဝ်ဢႃႈ ပွင်ႇဝႃႈၼၼ်ၼႃႇ။ ၵူၺ်းၵႃႈ တၢၼ်ႇႁဝ်းတေပေႉမၼ်းလႆႈၼၼ်ႉ ဢမ်ႇၸႂ်ႈ၊ မၼ်းဢမ်ႇၸႂ်ႈတိူဝ်ႉ သဵၼ်ႈတၢင်းမၼ်း ၵႂႃႇတိၵ်းတိၵ်းလႄႈ ၽၢတ်ႇတိၵ်းတိၵ်းၼၼ်ႉလႄႈ။ မၼ်းၶႂ်ႈၸဵပ်းၵေႃႈၸဵပ်း ၶႂ်ႈၶၢၼ်ၸႂ်ၵေႃႈၶၢၼ်ၸႂ် ယႃႇပေလိုမ်းဢၼတ်ႉတႃႇ သီႇတီႇမၼ်းဢမ်ႇၸႂ်ႈၶွင်ႁဝ်း။ ႁႂ်ႈႁဝ်းပွင်ႇၸႂ်လႅင်းၸႂ်ၼႆႉ ဢၼ်ႁဝ်းၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈၶၢႆႉၼႆႉ ႁဝ်းယင်းတိုၵ်ႉယုမ်ႇဝႃႈပဵၼ်ႁဝ်း တီႈတႄႉၼၼ်ႉၼႃႇ တီႈပွင်ႇမၼ်းၼႃႇ။ ပေႃးႁဝ်းဝႆႉမိူၼ်ၼင်ႇၵူၼ်းႁေႃႈၵူၼ်းၶပ်းမၼ်းၼႆလႄႈ ၽတ်ႉၵႂႃႇတိၵ်း ၽတ်ႉၵႂႃႇတိၵ်းတိၵ်းၼႆၼႆႉ မၼ်းမိူၼ်ဢဝ်ၸႂ်ဝူဝ်းဝႃႈ မၼ်းမိူၼ်ဢဝ်ၼင်ႇလေႃႉဝူဝ်းမၼ်းဝႃႈ မၼ်းမိူၼ်ၼင်ႇၵူၼ်းႁေႃႈမၼ်းၼႆဝႃႈ။ ၵွပ်ႈၼၼ်လႄႈ သဵၼ်ႈတၢင်းတီႈႁဝ်းတေၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈတႅၵ်ႈဝႆႉဝႃႈ မိူၼ်ၼင်ႇၵူၼ်းႁေႃႈလေႃႉဝူဝ်းဝႃႈ ဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉဝူဝ်းဝႃႈ ထိင်းဝူဝ်းထိင်းလေႃႉၵႂႃႇလီလီဝႃႈ မိူဝ်ႈလႂ်ယင်းပႆႇထိုင် တီႈမိူင်းၸဝ်ႈၵဝ်ႇဢေႇငၢၼ်းၼၼ်ႉၼႆၵေႃႈ ယႃႇပေၵိုတ်း ယႃႇပေလိုဝ်ႈ ၵႂႃႇတိၵ်းတိၵ်း ၵုမ်ႇၵႃႈၵိုတ်းလိုဝ်ႈသဝ်းတိၵ်းတိၵ်းၼႆ ၼႆႁူႉဝႃႈ မၼ်းတေဢမ်ႇႁွတ်ႈထိုင်ဝႃႈ မၼ်းမိူၼ်ၼၼ်ဝႃႈ။ ၼႆႉ ႁဝ်းမႃးသပ်းလႅင်းမၼ်း ပေႃးပွင်ႇလွၵ်းလၢႆးတၢၼ်ႇႁဝ်းတေသိုပ်ႇႁဵတ်းၵၢၼ် မၼ်းမိူၼ်ၼင်ႇ ႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၶၢဝ်းတၢင်း ၶၢဝ်းတၢင်းၵႂႃႇၼိပ်ႉပၢၼ်ႇၼၼ်ႉၼႃႇ ၶၢဝ်းတၢင်းတႃႇတေႁႃၵၢၵ်ႇသေႃး ၽၵ်းတူၼိပ်ႉပၢၼ်ႇ တေလႆႈႁဵတ်းၸိူင်ႉႁိုဝ်လႄႈ ၵႂႃႇႁိုင်ပေႃးသၢင်ႇထုၵ်ႇ ႁိုင်ပေႃးလႆႈၵၢၵ်ႇသေႃးမၼ်း ႁိုင်ပေႃးမေႃႁူႉမေႃၶဝ်ႈ ၼင်ႇႁိုဝ်လႄႈ မၼ်းပေႃးတေပိၵ်ႉပႅတ်ႈ ဢပႄႇသီႇၽုမ်ႇမိ ၼင်ႇႁိုဝ်လႄႈ မၼ်းပေႃးတေပိုတ်ႇၽၵ်းတူၼိပ်ႉပၢၼ်ႇလႆႈၼၼ်ႉ ၶိုၼ်ႈၸိုဝ်ႈဝႃႈ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၼႆႉမၼ်းပဵၼ်ၶေႃႈတီႈဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်းဢႃႈ။ ၵၢၼ်ၵူႈၸိူဝ်ႉၵူႈလွင်ႈ ၼႂ်းသႃႇသၼႃႇပုတ်ႉထႁဝ်းၼႆႉ ၼင်ႇႁိုဝ်လႄႈ ႁဝ်းပေႃးတေလႆႈၵၢၵ်ႇသေႃးၼိပ်ႉပၢၼ်ႇ ယိူင်းဢၢၼ်းၶွင်ပုတ်ႉထၵေႃႈ ပေႃးမိူဝ်ႈလႂ်ႁဝ်းဢမ်ႇပႆႇပိၵ်ႉဢပႄႇသီႇၽုမ်ႇမိလႆႈၼႆၼႆႉ ပွင်ႇဝႃႈ တၢင်းတုၵ်ႉၶၼႆႉ မၼ်းတေမႃးဢမ်ႇႁူႉၵႃႈႁိုဝ် ဢၢၼ်ႇၼပ်ႉၶပ်ႉဢမ်ႇလႆႈ ဢၼ်ႁဝ်းတေလႆႈႁပ်ႉလႆႈဢဝ်ၼၼ်ႉ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၵျၢင်ႉတိုဝ်းၵမ်တြႃးၼႆႉ တေလႆႈပွင်ႇၸႅင်ႈလႅင်းသႂ်လီလီဝႃႈ မၼ်းပဵၼ်ၵၢၼ်ပုၼ်ႈတႃႇ တူဝ်ၽႂ်တူဝ်မၼ်း ဢမ်ႇမီးၽႂ်ၸွႆႈၽႂ်လႆႈ။ တႃႇတေမွၵ်ႇၸီႉၼႄၵၼ်လႆႈ မွၵ်ႇလႆႈယူႇ၊ တႃႇတေထၢမ်လႆႈ ထၢမ်လႆႈယူႇ။ ၵူၺ်းၵႃႈ ပေႃးႁဝ်းဢမ်ႇႁဵတ်းၼႆၸိုင် မၼ်းၵေႃႈဢမ်ႇၸၢင်ႈႁွတ်ႈထိုင်လႆႈၼင်ႇၵဝ်ႇ။ ပေႃးႁဝ်းဢမ်ႇၸွမ်း ႁဝ်းဢမ်ႇႁဵတ်းၸွမ်းၼႆၵေႃႈ မိူၼ်ၼင်ႇ ပိူင်တႅၵ်ႈမၼ်းမိူၼ်ႁိုဝ်လႃႇ၊ ႁဝ်းမီးယဝ်ႉဢႃႈ၊ လေႃႉဝူဝ်းၵေႃႈမီးဢႃႈ၊ ဝူဝ်းၵေႃႈမီးယဝ်ႉဢႃႈ၊ ၵူၼ်းႁွင်ၵေႃႈမီးယဝ်ႉ။ ၵူၺ်းၵႃႈ ႁဝ်းဢမ်ႇပႆႇႁူႉၸၵ်းသဵၼ်ႈတၢင်းတိူဝ်ႈ ဢၼ်လႂ်ထုၵ်ႇလီၵိုတ်း ထုၵ်ႇလီႁဵတ်းၸိူင်ႉႁိုဝ် ထုၵ်ႇလီသိုပ်ႇၵႂႃႇၸိူင်ႉႁိုဝ်လႄႈ ၼင်ႇႁိုဝ်မၼ်းပေႃးလီႁွတ်ႈထိုင်တီႈ ယိူင်းဢၢၼ်း ဝၢၼ်ႈလႂ်မိူင်းၼၼ်ႉၼႃႇ။ ၼႆၵေႃႈ ႁဝ်းၵေႃႈတေလႆႈမႃးၽိုၵ်း ၸွင်ႇဝႃႈႁဝ်းတေလႆႈမႃးၽိုၵ်းၼၼ်ႉၼႃႇ။ ၼင်ႇႁိုဝ်လႄႈ မၼ်းတေၵႂႃႇလူမ်လူမ်ငၢႆႈငၢႆႈ မၼ်းတေဢမ်ႇၵိုတ်းဢမ်ႇၶၢင်ႉဢမ်ႇၶမ်ၼၼ်ႉ မၼ်းပဵၼ်ၼႃႈတီႈပုၼ်ႈၽွၼ်း ၵေႃႉလႂ်ၵေႃႉၼၼ်ႉ ဢမ်ႇမီးၽႂ်တႃႇတေၸွႆႈၽႂ်လႆႈ။ ပေႃးၸွႆႈလႆႈတႄႉၼႆၵေႃႈ ႁဝ်းတေဢမ်ႇႁိူဝ်ႉၸိူင်ႉၼႆၼင်ႇၵဝ်ႇ၊ ႁဝ်းၵေႃႈတေဢမ်ႇမႃးၵိူတ်ႇပဵၼ်ၵူၼ်းဢႃႈ။ ႁဝ်းၵႂႃႇၸွမ်းၽြႃးမူတ်းယဝ်ႉဢႃႈ။ ၽြႃးပဵၼ်ၸဝ်ႈၶႅၼ်းမီး မႁႃႇမဵတ်ႉတႃႇၵရုၼႃႇယႂ်ႇၵႃႈႁိုဝ်။ သင်ဝႃႈပေႃးမၼ်းပၼ်လႆႈၼႆ ၽြႃးပဵၼ်ၸဝ်ႈတေပၼ်မူတ်းဢႃႈ။ ၽြႃးပဵၼ်ၸဝ်ႈၵေႃႈပၼ်လႆႈၼင်ႇၵဝ်ႇ။ ပေႃးႁဝ်းဢမ်ႇယွမ်း ယၢင်ႈၸွမ်းသဵၼ်ႈတၢင်းတီႈပုတ်ႉထသွၼ်ၼၼ်ႉၵေႃႈ ဢမ်ႇဝႃႈၵၢပ်ႈလႂ်ၵၢပ်ႈလႂ် ဢမ်ႇဝႃႈမိူဝ်ႈလႂ်မိူဝ်ႈလႂ် ၸွင်ႇဝႃႈမၼ်း ၽြႃးပဵၼ်ၸဝ်ႈၵိုတ်းဝႆႉသႃႇသၼႃႇ ယင်းတိုၵ်ႉမီးယူႇၼႆ ပွင်ႇဝႃႈ ဢၼ်ယင်းတိုၵ်ႉတင်ႈသႃႇသၼႃႇယူႇဝႆႉၼၼ်ႉၼႆႉ ၼႂ်းၶၢဝ်းတၢင်း 5000 ပီၼၼ်ႉ ပွင်ႇဝႃႈ မၼ်းတေဢမ်ႇပဝ်ႇၽၢင်ဢရိယႃႇ။ ပေႃးယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်ၼႆ ၽြႃးပဵၼ်ၸဝ်ႈႁဝ်းယင်းတိုၵ်ႉယူႇ ၸွမ်းႁဝ်းဝႆႉယူႇသေႇသေႇ။ မၼ်းဢမ်ႇၸႂ်ႈသူႇလဵဝ်ဢႃႈ မီးပဵၼ် 84,000 သူႇပုၼ်ႉၼႃႇ ၽြႃးပဵၼ်ၸဝ်ႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ႁဝ်းဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆၼႃႇ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပဵၼ်တုၵ်ႉၶ။ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ်ထမ်းၼႆႉ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃး။ ပွင်ႇဝႃႈ ၵေႃႉလႂ်ႁၼ်ဢၼတ်ႉတၵေႃႈ ၵေႃႉၼၼ်ႉပွင်ႇၸႅင်ႈလႅင်းၸႂ်လွင်ႈၽြႃး၊ ပွင်ႇၸႅင်ႈလႅင်းၸႂ်လွင်ႈတြႃး၊ ပွင်ႇၸႅင်ႈလႅင်းၸႂ်တီႈဢရိယႃႇပုၵ်ႉၵူဝ်ႇ တီႈပိူၼ်ႈဢၼ်လႆႈၵျၢင်ႉတိုဝ်းၵမ်မႃးလႄႈ ႁွတ်ႈၸွတ်ႇထိုင်တီႈဢၼတ်ႉတၼၼ်ႉ။ ၸင်ႇဝႃႈ ဢၽိထမ်ႇမႃႇ 42,000၊ သုတၼ်ႇတႃႇ 21,000၊ ဝိၼယ 21,000၊ ႁုပ်ႈၸုယဝ်ႉ မီးယူႇ 84,000၊ ဢမ်ႇယွမ်းဢမ်ႇလိူဝ်။ ဢၼ်ၼႆႉ ဢၼ်ဢမ်ႇယွမ်းဢမ်ႇလိူဝ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ထေႇရဝႃႇတ။ ဢၼ်မၼ်းလိူဝ်ၼႆႉ မၼ်းယွမ်းၼႆႉ ႁွင်ႉဝႃႈ ၵပ်းၵၢႆႇလူၺ်ႈလွင်ႈထေႇရဝႃႇတ။ ထေႇရဝႃႇတၼႆႉ တင်ႈတႄႇ ၸဝ်ႈမႁႃႇၵတ်ႉသပ ဢွၼ်ႁူဝ်ၸဝ်ႈရႁၢၼ်းတႃႇ 500 မိူဝ်ႈပထမသင်ႇၵႃႇယၼထမ်း ဝၢႆးသေၽြႃးပဵၼ်ၸဝ်ႈႁဝ်း ဢဝ်ၼိပ်ႉပၢၼ်ႇၵႂႃႇ 7 ဝၼ်းယဝ်ႉၼႆၵေႃႈ သင်ႇၶႃႇၸင်ႇလႆႈၸုတုမ်ၵၼ်ၼႆလႄႈ သင်ႇၵႃႇယၼထမ်း ဢၢၼ်ႇႁူဝ်လိူၼ်မၼ်းၼႃႇ တေႃႇထိုင်ဢွၵ်ႇဝႃႇမႃး ၸင်ႇလႆႈၸၢင်ႈသင်ႇၵႃႇယၼထမ်းၼၼ်ႉ ၼၼ်ႉႁွင်ႉဝႃႈ ထေႇရဝႃႇတ။ ယွမ်းယဝ်ႉၵေႃႈ ဢမ်ႇလိူဝ် ၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ ၽႂ်ၵေႃႈဢမ်ႇၸၢင်ႈထွတ်ႇဢွၵ်ႇ ၽႂ်ၵေႃႈဢမ်ႇၸၢင်ႈၵႂႃႇသႂ်ႇထႅင်ႈ။ ၵေႃႈဝႃႈၼၼ်လႄႈ တေလႆႈဝႃႈ ႁဝ်းဢမ်ႇထူပ်းၺႃးၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈၼႃႇ၊ ႁဝ်းလႆႈထူပ်းယူႇ ၼႂ်း 84,000 သူႇၵွၼ်ႇၼႃႇ။ ပေႃးပွင်ႇၸႅင်ႈလႅင်းသႂ်လႄႈ တီႈယဝ်ႉယဝ်ႉမၼ်းၼႆႉ မၼ်းယဝ်ႉတီႈဢၼတ်ႉတၼၼ်ႉၼႃႇ။ တီႈႁဝ်းမီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉ ဢမ်ႇယွမ်းၽၢႆႇၼႆႉ မၼ်းပဵၼ်ဢတ်ႉတႁဵတ်းၵၢၼ်သဵင်ႈသဵင်ႈ။ ပေႃးပွင်ႇၸႅင်ႈလႅင်းသႂ် ဢၼတ်ႉတယဝ်ႉၼႆၼႃႇ ၼၼ်ႉၼႃႇ ပွင်ႇဝႃႈ ပေႃးလႆႈႁၼ်ထမ်း ၵေႃႉၼၼ်ႉႁၼ်ၽြႃး၊ ၵေႃႉလႆႈႁၼ်ၽြႃး ၵေႃႉၼၼ်ႉႁၼ်ထမ်းၼၼ်ႉၼႃႇ၊ ၵေႃႉလႆႈႁၼ်ၸဵပ်း ၵေႃႉၼၼ်ႉႁၼ်တုၵ်ႉၶ၊ ၵေႃႉလႆႈႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႆႈႁူႉတုၵ်ႉၶ ၵေႃႉၼၼ်ႉႁူႉၸၵ်းတြႃး၊ ၵေႃႉလႆႈႁပ်ႉတုၵ်ႉၶလႆႈ ၵေႃႉၼၼ်ႉႁပ်ႉဢဝ်တြႃး။ ၽြႃး တြႃး သင်ႇၶႃႇ ႁၼ်ၸဵပ်းၼႆႉ ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ပွင်ႇဝႃႈ ၸဵပ်းလႄႈတုၵ်ႉၶၼႆႉ မၼ်းပဵၼ်တြႃးၼႃႇ။ ၸင်ႇဝႃႈ ပေႃးႁဝ်းၵူဝ် ႁဝ်းဢမ်ႇၶႂ်ႈထူပ်းၶႂ်ႈၺႃးၼႆၵေႃႈ ပွင်ႇဝႃႈ ႁဝ်းဢမ်ႇၶႂ်ႈၺႃးတြႃးၼႆႉ ၽြႃးၵေႃႈဢမ်ႇၶႂ်ႈထူပ်းဢႃႈ။ ပေႃးႁဝ်း ႁၼ်သေႇသေႇ ႁူႉသေႇသေႇ မေႃယူႇၸွမ်းမၼ်းယူႇသေႇသေႇ တီႈလွၼ်ႉတီႈၵႅၼ်ႇမၼ်းၼၼ်ႉ မၼ်းလူဝ်ႇမေႃၽိုၵ်းလႆႈယူႇၸွမ်းမၼ်းၵႅၼ်ႇၼႃႇ။ ၵွပ်ႈပိူဝ်ႈသင်လႃႇ ဢမ်ႇပၢႆႈပူၼ်ႉလႆႈ တၢင်းတုၵ်ႉၶဝႃႈၼၼ်ႉ ဢမ်ႇပၢႆႈပူၼ်ႉလႆႈ ယင်းတေလႆႈႁဵတ်းႁိုဝ်လႃႇ တေလႆႈမေႃႁဵၼ်းႁူႉလႆႈယူႇၸွမ်းမၼ်းလႆႈ။ မၼ်းပဵၼ်သၽႃႇဝၶွင်မၼ်း၊ မၼ်းပဵၼ်သၽႃႇဝ တီႈမၼ်းထုၵ်ႇလီႁဵတ်းၵၢၼ်မႃးယူႇသေႇသေႇ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇယိုတ်းယပ်းၵပ်းမၼ်း မႃးပဵၼ်ၶွင်ႁဝ်းမီးႁဝ်းၼႆၵေႃႈ ႁဝ်းၵေႃႈတေဢမ်ႇတုၵ်ႉၶ။ ပေႃး ပေႃးမိူဝ်ႈလႂ်ႁဝ်းၵႂႃႇယိုတ်းယမ်ဝႃႈ ပဵၼ်ႁဝ်းမီးႁဝ်းၼႆၵေႃႈ မၼ်းဢမ်ႇမၼ်ႈၵိုမ်းလူး သင်ႇၶႃႇရဢၼ်ဝႃႈၼၼ်ႉ။ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆ မၼ်းပဵၼ်တုၵ်ႉၶလူး။ ႁဝ်းၵႂႃႇဢဝ်မဵဝ်းလွင်ႈတီႈဢၼ်ဢမ်ႇမၼ်ႈၵိုမ်းၵေႃႈ ႁူႉဝႃႈမၼ်းတေပဵၼ်တုၵ်ႉၶ ဢဝ်တီႈၼႆႈၵူၺ်းၼႃႇ။ ပေႃးႁူႉဢၼ်သၽေႃးဝႃႈ ထမ်းတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတၵူၺ်း၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ပေႃးႁဝ်းပွင်ႇၸႅင်ႈလႅင်းသႂ်ၸိူင်ႉၼႆယဝ်ႉၼႆၵေႃႈ ႁဝ်းၵေႃႈတေပွင်ႇ လွင်ႈဢၼ်ၵၢၼ်ပွႆႇဝၢင်း။ ၵၢၼ်တီႈဢွၼ်ႁဝ်းပူၼ်ႉပဵၼ်လွင်ႈတၢင်းတုၵ်ႉၶၼႆႉၵေႃႈ ပိူဝ်ႈႁဝ်းဢမ်ႇပွႆႇဝၢင်း၊ ၵွပ်ႈပိူဝ်ႈၶႂ်ႈမိူၼ်ဢူၵ်းမိူၼ်ၸႂ်၊ ၵွပ်ႈပိူဝ်ႈယင်းတိုၵ်ႉမီးပိူၼ်ႈ၊ ၵွပ်ႈပိူဝ်ႈယင်းတိုၵ်ႉမီးႁဝ်း၊ ၵွပ်ႈပိူဝ်ႈယင်းတိုၵ်ႉမီးၶဝ်၊ ၵွပ်ႈပိူဝ်ႈယင်းတိုၵ်ႉမီးၵဝ် တိၵ်းတိၵ်းၼႃႇ။ တီႈဢၼ်ႁဝ်းဝူၼ်ႉယူႇ တီႈဢၼ်ႁဝ်းလၢတ်ႈယူႇ တီႈဢၼ်ႁဝ်းႁဵတ်းယူႇၼၼ်ႉ ၸွင်ႇမၼ်းမီးပိူၼ်ႈမီးႁဝ်းႁႃႉ၊ ၸွင်ႇမၼ်းမီးၶဝ်မီးၵဝ်ႁႃႉ။ ပေႃးပွင်ႇၸႅင်ႈလႅင်းသႂ်ယူႇသီႇတူဝ်ၼႆႉၵူၺ်းၵေႃႈ မၼ်းၵေႃႈပဵၼ်တြႃးယဝ်ႉ။ ပေႃးမၼ်းမီးပိူၼ်ႈမီးႁဝ်း မီးၵဝ်မီးၶဝ်ၵေႃႈ ဢမ်ႇၸၢင်ႈဢဝ်ဢၼ်လႂ်မႃးပဵၼ်တုၵ်ႉၶ၊ ဢမ်ႇၸၢင်ႈဢဝ်ဢၼ်လႂ်မႃးၼိၸ်ႉၸႃႇ၊ ဢမ်ႇၸၢင်ႈဢဝ်ဢၼ်လႂ်တီႈမႃးႁဵတ်းႁႂ်ႈႁဝ်းမီးလွင်ႈတၢင်းၵဝ်သဝ်ႈဝဝ်းမွင်။ မၼ်းဢမ်ႇၸၢင်ႈၼိၸ်ႉၸႃႇႁဝ်းလႆႈ။ ၸင်ႇဝႃႈၽိုၵ်း ၼင်ႇႁိုဝ်လႄႈတေဢမ်ႇမီးပိူၼ်ႈ၊ ၼင်ႇႁိုဝ်လႄႈတေဢမ်ႇမီးႁဝ်း၊ ၼင်ႇႁိုဝ်လႄႈတေဢမ်ႇမီးၶဝ်၊ ၼင်ႇႁိုဝ်လႄႈတေဢမ်ႇမီးၵဝ်ၼၼ်ႉ ဢၼ်ၼႆႉမၼ်းပဵၼ်ပိူင်လူင်မၼ်း။ ပေႃးႁဝ်းပွင်ႇၸႅင်ႈလႅင်းသႂ်ၸိူင်ႉၼၼ်ယဝ်ႉၼႆ ၼႆႉ ဢၼတ်ႉတၼႆႉ မၼ်းတေၵွႆႈၵွႆႈလႅင်းမႃး လွင်ႈတၢင်းပွင်ႇၸႂ်ၼႆႉ။ မၢင်ပွၵ်ႈ ဢၼတ်ႉတဢေႃႈၼႆႉ ၵွပ်ႈပိူဝ်ႈသင်သမ်ႉပဵၼ်ဢၼတ်ႉတ၊ ၵွပ်ႈပိူဝ်ႈသင်သမ်ႉပဵၼ်ဢတ်ႉတ ဝႃႈၼၼ်။ ဢတ်ႉတၼႆႉ မၼ်းမီးပိူၼ်ႈ မီးႁဝ်း မီးၵဝ် မီးၶဝ်ၼႃႇ။ ၵွပ်ႈပိူဝ်ႈပိူၼ်ႈပဵင်းၵဝ် ၵဝ်ဢမ်ႇၶႂ်ႈပိူၼ်ႈပဵင်းၵဝ်။ ၵွပ်ႈပိူဝ်ႈသုင်လိူဝ်ၵဝ် ၵဝ်ဢမ်ႇၶႂ်ႈပိူၼ်ႈသုင်လိူဝ်ၵဝ်။ ၵွပ်ႈပိူဝ်ႈပိူၼ်ႈတႅမ်ႇလိူဝ်ၵဝ်။ ၸိူဝ်းၼႆႉ မၼ်းပဵၼ်လွင်ႈတၢင်းတီႈဢၼ် ၼိၸ်ႉၸႃႇၵႂႃႇတိၵ်းတိၵ်း၊ ပဵၼ်လွင်ႈတၢင်းတီႈဢၼ်ႁဝ်းတႅမ်ႇ ႁဝ်းတႅမ်ႇလိူဝ်ပိူၼ်ႈ ႁဝ်းသုင်လိူဝ်ပိူၼ်ႈ ႁဝ်းပဵင်းပိူၼ်ႈ။ ပိူၼ်ႈတႅမ်ႇလိူဝ်ႁဝ်းၼႆႉ ႁဝ်းသမ်ႉၼႃႇလူး ထၢင်ႇလဵၵ်ႉပိူၼ်ႈၼႆႉၼႃႇ။ ပေႃးပိူၼ်ႈပဵင်းႁဝ်းၼႆႉ ႁဝ်းသမ်ႉၶႂ်ႈပိူၼ်ႈပဵင်းႁဝ်းၼႆႉၼႃႇ။ ပေႃးပိူၼ်ႈသုင်လိူဝ်ႁဝ်းၼႆႉ ၶႅၼ်းႁၢႆႉၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆတိၵ်းတိၵ်းၼႃႇ ၼႂ်းလေႃးၵ။ ဢၼ်ၼၼ်ႉ မၼ်းယင်း လိုၵ်ႉလိုၵ်ႉမၼ်းၼႆႉ ယင်းမီးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ၶႂ်ႈပဵၼ်ၼိုင်ႈၵူၺ်း ၶႂ်ႈပဵၼ်သွင် မၼ်းတိုၵ်ႉပဵၼ်ၸိူင်ႉၼၼ်ၵူၺ်း။ ၼႆႉ ၽြႃးပဵၼ်ၸဝ်ႈဝႃႈ ပိူင်တႅၵ်ႈမၼ်းၼႆႉ မိူၼ်ၼင်ႇၽႅၼ်ႇလိၼ်မိူင်းၼၼ်ႉၼႃႇ။ မၼ်းၶႂ်ႈမႃးၸိုဝ်ႈမႃးလွၵ်းလႂ်လၢႆးလႂ်ၼႆၵေႃႈ မၼ်းတွၼ်ႈပွင်ႉတွၼ်ႈၶၢင်းတွၼ်ႈလၢပ်ႇပၼ်ၽႂ်ၼႆ ၽႅၼ်ႇလိၼ်မိူင်းဝႃႈၼၼ်။ ၵၢၼ်ဢၼ်တႃႇႁဝ်းတေပူၵ်းဝၢင်းပဵၼ်ဢၼတ်ႉတလႆႈၼႆႉ ႁဝ်းတေလႆႈၽိုၵ်းၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈတေႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတဝႃႈၼၼ်။ ၵေႃႈႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ တႃႇၼင်ႇႁိုဝ်လႄႈ ႁဝ်းပေႃးတေသိုပ်ႇ ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉယႃႇ ပိူင်ဢၼ်တႄႉတႄႉမၼ်းတႄႉၼႆႉၵေႃႈ ပေႃးႁဝ်းၼင်ႈၵႂႃႇယဝ်ႉၼႆႉ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈယဝ်ႉ မၼ်းပဵၼ်မႃႇယႃႇသဵင်ႈသဵင်ႈ၊ မၼ်းပဵၼ်ဢၼ်ယွၵ်ႇဢၼ်လႅၼ်ဢၼ်တဝ်းသဵင်ႈသဵင်ႈ။ ပေႃးႁဝ်းၼင်ႈသိုပ်ႇၵႂႃႇယဝ်ႉၼႆႉ ၸႂ်ၶႂ်ႈဝူၼ်ႉသင်ၸိူဝ်ႉၵေႃႈယဝ်ႉဢႃႈ၊ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ ၼႂ်းၵႄႈၵၢင်တၢင်းၼၼ်ႉၼႆႉ ပေႃးႁဝ်းဢမ်ႇၽိုၼ်ႉၼိုင်ပၼ်မၼ်းၼႆႉ မၼ်းၵေႃႈဢမ်ႇပဵၼ်သင်ဢႃႈ။ ႁဝ်းၵေႃႈသိုပ်ႇၵႂႃႇတိၵ်းတိၵ်း မၼ်းၵေႃႈမီးဢၼ်ယွၵ်ႇဢၼ်ယႃႉဢၼ်တဝ်းၼမ်ၼႆႉ ႁဝ်းယႃႇပေၵိုတ်းလႄႈ ယႃႇပေဢဝ်ၸႂ်ဝူဝ်းဝႃႈၵေႃႈယဝ်ႉဢႃႈ။ တေလႆႈၽိုၵ်းမိူၼ်ၼင်ႇၵူၼ်းႁေႃႈမၼ်းၵႂႃႇတိၵ်းတိၵ်း ထိင်းလေႃႉဢၼ်ၼႆႉ ထိင်းဝူဝ်းဢၼ်ၼႆႉႁႂ်ႈယူႇ ၼင်ႇၼၼ် ပေႃးတေႁွတ်ႈထိုင်တီႈ ဢၼ်ႁဝ်းၶႂ်ႈႁွတ်ႈၼၼ်ႉ ႁဵတ်းၸိူင်ႉၼႆသေႇသေႇ ႁဵတ်းၸိူင်ႉၼႆတိၵ်းတိၵ်းၼႆ ဢထိထၢၼ်ႇႁဝ်းၵေႃႈဢမ်ႇလူႉ ၶၢဝ်းတၢင်းႁဝ်းၵေႃႈ ႁွတ်ႈယူႇတိၵ်းတိၵ်း မႅတ်ႈၵေႃႈႁဝ်းဢမ်ႇသုမ်း ၸိူင်ႉၼႆ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းယဝ်ႉၼႆ မၼ်းတေၵွႆႈၵွႆႈပွင်ႇၸႅင်ႈလႅင်းၸႂ်မႃး။ ပေႃးမိူဝ်ႈလႂ်ၵေႃႈသုမ်းတိၵ်းတိၵ်း မၼ်းၵေႃႈၵုမ်ႇဝႃႈပဵၼ်ၼီႈယူႇတိၵ်းတိၵ်းၼႃႇ။ ပေႃးႁူႉဝႃႈသုမ်းတိၵ်းတိၵ်းၵေႃႈ မၼ်းတေမီးၼမ်ႉမႅတ်ႈသိုဝ်ႈ ၼီႈၵဝ်ႇပႆႇသုတ်း ပေႃးလူဝ်ႇႁႃၼီႈမႂ်ႇထႅင်ႈၼၼ်ႉၼႃႇ။ ႁဝ်းမႃးၵိူတ်ႇၼႂ်းၽဝၸၢတ်ႈၼႆႉၵေႃႈ ပိူဝ်ႈႁဝ်းသၢႆႈၼီႈၵဝ်ႇ ႁဝ်းမႃးသၢႆႈၼီႈ ၶႂ်ႈသၢႆႈမၼ်းယဝ်ႉယဝ်ႉႁႃႉ တေၶႂ်ႈဢဝ်ၼီႈမႂ်ႇထႅင်ႈႁႃႉ။ ပေႃးပွင်ႇၸႅင်ႈလႅင်းၸႂ်ဝႃႈ သၢႆႈမၼ်းယဝ်ႉယဝ်ႉ ၼီႈၵဝ်ႇၵေႃႈသၢႆႈယဝ်ႉယဝ်ႉ ၼီႈမႂ်ႇၵေႃႈဢမ်ႇလူဝ်ႇဝူၼ်ႉဢႃႈ။ ဢမ်ႇထုၵ်ႇလီၵႂႃႇဝူၼ်ႉလွင်ႈတၢင်းလင်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၼီႈၵဝ်ႇၼၼ်ႉ မိူၼ်ၼင်ႇႁဝ်းၵႂႃႇဝူၼ်ႉတၢင်းလင်တိၵ်းတိၵ်းၵႂႃႇ ဢဝ်လွင်ႈတၢင်းသုၵ်ႉသၵ်ႉ ဢဝ်လွင်ႈတၢင်းတုၵ်ႉၶ မႃးဝူၼ်ႉၶဝ်ႈသႂ်ႇၼႂ်းဢူၵ်းၼႂ်းၸႂ်ယူႇတိၵ်းတိၵ်း။ ၼၼ်ႉၼႃႇ ဝူၼ်ႉလွင်ႈတၢင်းလင်ၼႆႉ မၼ်းမိူၼ်ၼင်ႇဢဝ်ၼီႈၵဝ်ႇ သၢႆႈၼႆႉၵေႃႈ မူတ်းသဵင်ႈ သဵင်ႈပွၵ်ႈ။ ပေႃးလိုမ်းၼႆႉၵေႃႈ ၼႆသမ်ႉ ပေႃးၶႂ်ႈလူဝ်ႇႁႃၼႆႉမႂ်ႇထႅင်ႈ သမ်ႉၵႂႃႇဝူၼ်ႉလွင်ႈတၢင်းၼႃႈထႅင်ႈ တေပဵၼ်ႁိုဝ်ၵေႃႈ လွင်ႈတီႈဢၼ်မၼ်းဝူၼ်ႉယူႇၼၼ်ႉၼႆႉ မၼ်းပဵၼ်လွင်ႈတႄႉၼၼ်ႉၼႃႇ ပေႃးပွင်ႇဝႃႈၵေႃႈ ၸင်ႇဝႃႈ ႁႂ်ႈမၼ်းတိုၼ်ႇႁူႉတူဝ်ဝႆႉ ၵပ်းပၸ်ႉၸုပၼ်ႇယူႇသေႇသေႇ။ ဢၼ်တီႈမၼ်းၵိူတ်ႇၶိုၼ်ႈ တႃႇတေႁၼ်ပၸ်ႉၸုပၼ်ႇယူႇၼၼ်ႉၼႆႉ လိူဝ်သေဝႃႈ ႁၼ်တုၵ်ႉၶ ႁၼ်ၸဵပ်းဢႃႉ မၼ်းတေလႆႈႁၼ်ပၸ်ႉၸုပၼ်ႇလႆႈ။ ၵွပ်ႈပိူဝ်ႈမၼ်းၶၢမ်ႇၸဵပ်း ၶၢမ်ႇတုၵ်ႉၶလႆႈလႄႈ မၼ်းၸင်ႇလႆႈႁႃလွၵ်းလၢႆး တႃႇတေဝူၼ်ႉတၢင်းလင်တၢင်းၼႃႈ။ တွၼ်ႈၼၼ်ႉ မၢင်ပွၵ်ႈၵေႃႈ ၸဵပ်းၵေႃႈ ယင်းဝူၼ်ႉယူႇၼၼ်ႉၼႃႇ။ ၵေႃႈမီး ၸင်ႇဝႃႈ လွၵ်းလၢႆး တႃႇတေႁဵတ်းႁႂ်ႈမၼ်းပဵၼ်ဢၼ်ၼိုင်ႈဢၼ်လဵဝ် တႃႇတေႁဵတ်းႁႂ်ႈ တႃႇတေႁဵတ်းႁႂ်ႈၼီႈၼၼ်ႉ မူတ်းသုတ်းသဵင်ႈၵႂႃႇ၊ ၼီႈၵဝ်ႇတေဢမ်ႇမီးထႅင်ႈ ၼီႈမႂ်ႇတေဢမ်ႇသိုပ်ႇပဵၼ်ထႅင်ႈၼၼ်ႉၼႆၵေႃႈ လိူဝ်သေဝႃႈ လူဝ်ႇတိုၼ်ႇႁူႉယူႇၵပ်းပၸ်ႉၸုပၼ်ႇ တႃႇမၼ်းတေၽဝ်ထိင်းသိမ်းပႅတ်ႈ မီးလွင်ႈတၢင်းၼွင်ႇတႃႉ မီးလွင်ႈတၢင်းၶွင်ႉၶမ်ၸႂ်သင်မၼ်း။ လိူဝ်သေမၼ်းႁၼ်ၸဵပ်းႁၼ်တုၵ်ႉၶဝႆႉၼႃႇ မၼ်းၸင်ႇတေၼိမ်သဝ်းလႆႈ။ ပေႃးမၼ်းႁၼ်ၸဵပ်းႁၼ်တုၵ်ႉၶၼႆ ႁူႉဝႃႈၸႂ်ၼႆႉ မၼ်းပိဝ်ဢၢၼ်ႇၼပ်ႉၶပ်ႉဢမ်ႇလႆႈ။ ဢၼ်ၼၼ်ႉ မၼ်းယင်းတိုၵ်ႉမီးၼီႈ ယင်းလူဝ်ႇမႃးသၢႆႈၼီႈ။ ၼီႈၸၢတ်ႈၼႆႉၵေႃႈ ဢမ်ႇသုတ်း ၸၢတ်ႈၼႃႈသမ်ႉ တေၶိုၼ်းသိုပ်ႇသၢႆႈၵၼ်ၵေႃႈ ဢမ်ႇႁူႉ။ ၵွပ်ႈၼၼ်ၼႃႇ ပိူင်တႅၵ်ႈမၼ်းၵေႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈ ႁဝ်းမႃးသၢႆႈၼီႈ သၢႆႈႁႂ်ႈမၼ်းမူတ်းမူတ်း ၼီႈၵဝ်ႇၼႆႉ ယႃႇပေၶိုၼ်းပွင်ၵၢၼ် တႃႇတေႁဵတ်းၼီႈမႂ်ႇထႅင်ႈ။ လွင်ႈတၢင်းလင်ၵေႃႈ သုတ်းသဵင်ႈယဝ်ႉ၊ လွင်ႈတၢင်းၼႃႈၼႆႉ ဢမ်ႇႁူႉလႆႈ မၼ်းတေပဵၼ်ႁိုဝ်။ ယႃႇပေၵႂႃႇထၢင်ႇယႂ်ႇလွင်ႈတၢင်းၼႃႈ၊ ယႃႇပေဢဝ်လွင်ႈတၢင်းလင်မႃးပဵၼ်တုၵ်ႉၶ၊ ယႃႇပေထၢင်ႇယႂ်ႇလွင်ႈတၢင်းၼႃႈ။ ၸွင်ႇႁဝ်းတေထိုင်မိူဝ်ႈၽုၵ်ႈမိူဝ်ႈႁိုဝ် ဢမ်ႇပႆႇႁူႉ။ ဢၼ်မၼ်းပဵၼ်တႄႉမီးတႄႉ မိူဝ်ႈလဵဝ်ၼႆႉ မၼ်းယူႇမၼ်းၼင်ႈယူႇမိူဝ်ႈလဵဝ်ၼႆႉ ဢၼ်မၼ်းၸဵပ်းမၼ်းသႅပ်ႇမၼ်းမႆႈမၼ်းၶၢၼ်ၸႂ် ဢၼ်ၼႆႉဢၼ်တႄႉ။ မၼ်းၶႂ်ႈပဵၼ်သင်သေၵေႃႈယဝ်ႉယႃႇ မၼ်းဢမ်ႇၸႂ်ႈၶွင်ႁဝ်း တီႈမၼ်းႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ ယႃႇပေၵူဝ်။ သင်တီႈမၼ်းဢမ်ႇၸႂ်ႈၶွင်ႁဝ်း ၼႆႉၵေႃႈ မေႃဝူၼ်ႉဝၢင်း ပဵၼ်ဢၼတ်ႉတၵႂႃႇတိၵ်းတိၵ်း။ ၵူၺ်းၵႃႈ တႃႇတေႁႂ်ႈမီးလွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈလႄႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼႆႉ မၼ်းပိုင်ႈဢိင်လိူဝ်သင်ဢႃႈ။ ၼင်ႇႁိုဝ်မၼ်းပေႃးတေႁၼ်ဢၼ်သၢင်ႇထုၵ်ႇ ၽၼ်းၵမ်းလႂ်ႁိုင်ပေႃးတိူဝ်ႉၵမ်းၼၼ်ႉၼၼ်ႉ သပ်းၵမ်းလႂ်ႁိုင်ပေႃးထုၵ်ႇၵမ်းၼၼ်ႉၼၼ်ႉ။ ၵွပ်ႈပိူဝ်ႈဝႃႈ ၵမ်ႈၼမ်ၼႆႉ မၼ်းၽၼ်းၸပ်းတီႈမၼ်း ၽၼ်းမီးတႄႉမီးယူႇဢဝ်ဢႃႈ ၵူၺ်းဝႃႈမၼ်းၽၢႆႇလီဢႃႈ ၵူၺ်းၵႃႈ ပေႃးၽၼ်းထုၵ်ႇၵေႃႈ မီးၽွၼ်းလီသင်ဝႃႈ။ မိူၼ်ၼင်ႇ ၽၼ်းမီးမၼ်းၽၢႆႇဝႆႉယူႇၼႂ်းၵပ်းၼႃႇ မၼ်းၽၢႆႇယူႇသေတႃႉၼႆၵေႃႈ မၼ်းၽၼ်းၸပ်းတီႈမၼ်းၼၼ်ႉၼႃႇ ႁဝ်းဝႃႈ။ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ မၼ်းၼၼ်ႉ လွင်ႈတၢင်းသမႃႇတိထိလႄႈ သမႃႇသင်ႇၵပ်ႉပၼၼ်ႉ မီးဢၼ်လႂ်ၸွႆႈထႅမ်ႁႅင်းဝႆႉတၢင်းလင်ၼႃႇ။ မၼ်းပဵၼ်ၵေႃႉဢၼ်ႁူဝ်သေတႃႉၼႆၵေႃႈ ၵူၺ်းၵႃႈ တေလႆႈမီးၽူႈၸွႆႈယူႇတၢင်းလင် တႃႇတေၵမ်ႉၸွႆႈထႅမ် သမႃႇတိထိ ႁိုင်ပေႃးႁၼ်ဢၼ်မၢၼ်ႇမႅၼ်ႈၼၼ်ႉၼႆႉ တေလႆႈမီးႁႅင်းဢၼ်လႂ်လႃႇ။ ႁႅင်းသမႃႇသမႃႇထိ ဢၼ်ၼၼ်ႉမၼ်းၼင်ႇ ႁႅင်းသမႃႇသမႃႇထိၼႆႉ သမ်ႉတေလႆႈႁဵတ်းႁိုဝ်လႃႇ။ ပေႃးႁဝ်းၼင်ႈယဝ်ႉၼႆၵေႃႈ ယႃႇပေၵႆႉသၼ်ႇၵႆႉၶွၼ်း ယႃႇပေၵႆႉၼိုင်ၵႆႉတူင်ႉ ယႃႇပေၵႆႉပၢႆႈ ပေႃးႁဝ်းတင်ႈမၼ်ႈ ဝႆႉၸႂ်မိူၼ်ၼင်ႇပိူၼ်ႈပုၵ်ႇမၢၵ်ႇၽိၵ်ႉမၢၵ်ႇၶိူဝ် မၼ်းၵေႃႈယင်းဢမ်ႇၶွၼ်းၼၼ်ႉၼႃႇ။ ၵူၼ်းႁဝ်းတင်းၵေႃႉၼႆႉၵေႃႈ ထုၵ်ႇလီႁဵတ်းလႆႈယူႇၵႃႈ။ ပိူၼ်ႈၵေႃႈၶႂ်ႈႁႂ်ႈမၼ်းသိုဝ်ႈၼႃႇ။ တွင်းပႆႁႂ်ႈပိူၼ်ႈႁဵတ်းႁိူၼ်းၼႆၵေႃႈ ပိူၼ်ႈယင်းႁဵတ်းသိုဝ်ႈသိုဝ်ႈလူး ပိူၼ်ႈယင်းဢမ်ႇႁဵတ်းငေႃးၼႃႇ။ ၼႂ်းၶၢဝ်းတၢင်း ဢၼ်ႁဝ်းၼင်ႈတြႃးၼႆႉၼႆၵေႃႈ တႃႇတေႁဵတ်းႁႂ်ႈမၼ်းမီးလွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ မၼ်းလူဝ်ႇလႆႈသိုဝ်ႈဢႃႈ။ တေဢမ်ႇလႆႈသၼ်ႇၶွၼ်းယုၵ်ႉယႃႉယူႇဢႃႈ။ တူၺ်းလွင်ႈၵူၼ်းႁေႃႈလူတ်ႉႁေႃႈၵႃးၼႆႉ ၵူၼ်းသိုပ်ႇၶၢဝ်းတၢင်းၼႆႉ တေတူၺ်းၽႂ်ၼိုင်ႈၵေႃႉၼိုင်ႈၵေႃႉၼႆႉ ပေႃးမၼ်းၼိမ်ၼိမ်တူၺ်းဢမ်ႇႁၼ်ၼေႃႈ။ မိူၼ်ၵူၼ်းႁေႃႈလူတ်ႉႁေႃႈၵႃးၼၼ်ႉၼႃႇ ပေႃးၵုမ်ႇၵႂႃႇဝိတ်ႉသၢႆႉဝိတ်ႉၶႂႃ ငဵင်ႇၵႂႃႇငဵင်ႇမႃး ပေႃးၶိတ်းတူၵ်းလွႆႁေႃႈၵႃးၵေႃႈ မၼ်းဢမ်ႇႁၼ်တၢင်းဢႃႈ။ ႁေႃႈသိင်ႇၵႄႇၵေႃႈမိူၼ်ၵၼ်ဢႃႈ ၵမ်းငဵင်ႇမႃးတၢင်းသၢႆႉ ၵမ်းငဵင်ႇမႃးတၢင်းၶႂႃ ၵမ်းၵူမ်ႈၵႂႃႇတၢင်းၼႃႈ ပၢႆႈတိၵ်းတိၵ်းၼႆႉ မၼ်းတေတူၵ်းလွႆဢႃႈ။ လႄႈၵေႃႈ ပိူဝ်ႈသင်ၼႃႇ မၼ်းမီးႁႅင်းသမႃႇသမႃႇထိ။ ပေႃးႁႅင်းသမႃႇသမႃႇထိမီးၼၼ်ႉ လွင်ႈတၢင်းႁၼ်ၼႆႉ မၼ်းပေႃးမၢၼ်ႇပႅတ်ႈယဝ်ႉ။ ႁၼ်ၵေႃႉယဵၼ်ပဵၼ်သွင်ၵေႃႉ၊ ႁၼ်သွင်ၵေႃႉ ယဵၼ်းပဵၼ်သီႇၵေႃႉ၊ ႁၼ်ၵူၼ်းၸၢႆး ယဵၼ်းပဵၼ်မႄႈယိင်းဢႃႈ၊ ႁၼ်ၵူၼ်းၼုမ်ႇ ယဵၼ်းပဵၼ်ၵူၼ်းထဝ်ႈဢႃႈ၊ ႁၼ်ၵူၼ်းထဝ်ႈ ယဵၼ်းပဵၼ်ၵူၼ်းၼုမ်ႇဢႃႈ။ မၼ်းမိူၼ်ၼင်ႇၵူၼ်းတႃမူဝ်းၼၼ်ႉၼႃႇ။ ႁဝ်းဝႃႈ ပေႃးတေဢဝ်ပိူင်တႅၵ်ႈမၼ်းၵၼ် မၼ်းၵေႃႈႁဵတ်းလႆႈၵမ်းလဵဝ် ၸၢမ်းတူၺ်းဢႃႈ။ လွင်ႈသၼ်ႇႁူဝ်တူၺ်းဢႃႈ သၼ်ႇၼႆႉ ဝိၼ်ၵႂႃႇဝိၼ်မႃး ၽိုတ်ႉၵႂႃႇၽိုတ်ႉမႃးတူၺ်းဢႃႈ။ ငဝ်းၵူၼ်းၼႆႉ မၼ်းၵႂႃႇပဵၼ်လၢႆငဝ်းပႅတ်ႈယဝ်ႉ။ ၵေႃႉၵေႃႈႁၼ်ပဵၼ်သွင်ၵေႃႉ သၢမ်ၵေႃႉ သီႇၵေႃႉပႅတ်ႈယဝ်ႉၼႃႇ။ သဵၼ်ႈတၢင်းၵေႃႈႁၼ်ပဵၼ် သဵၼ်ႈၼိုင်ႈ ႁၼ်ပဵၼ်သွင်သၢမ်သဵၼ်ႈယဝ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇမီးႁႅင်းသမ်ႇမႃႇသမႃႇထိ ဢၼ်ဝႃႈၼၼ်ႉ တႃႇတေႁၼ်ဢၼ်မၢၼ်ႇမႅၼ်ႈၼႆႉ မၼ်းဢမ်ႇႁၼ်လႆႈဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁႅင်းသမ်ႇမႃႇသမႃႇထိၼႆႉၵေႃႈ ႁဝ်းပေႃးတွင်းဝႆႉ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်တႃႇတေႁဵတ်းႁႂ်ႈၵိူတ်ႇၺၢၼ်ႇပိင်ႇၺႃႇၼႆႉၼႆႉၵေႃႈ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ဢၼ်ဝႃႈၼၼ်ႉ မၼ်းပႃးၸွမ်းမူတ်းၼႃႇ။ သမ်ႇမႃႇ ပိင်ႇၺႃႇ သီႇလ သမႃႇထိၼႆႉ သမႃႇထိၼႆႉ မၼ်းၸွႆႈထႅမ်ႁႅင်း သမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ။ ပေႃးမၼ်းႁၼ်လီလီယဝ်ႉ မၼ်းယၵ်ႉႁၼ်လီလီယဝ်ႉ မၼ်းၼႆႉ ၵူၺ်းၵႃႈ ႁၼ်လွၵ်ႇလွၵ်ႇလၢႆလၢႆၼႆ သမ်ႉတတ်းဢမ်ႇၽၼ်းၼႆၵေႃႈ ဢမ်ႇလႆႈဢႃႈ။ ၶွင်ဝႃႈ မၼ်းဢမ်ႇၸႂ်ႈတေႁၼ်လီလီဝႆႉသေႇသေႇၼႃႇ။ မၼ်းဢမ်ႇၸႂ်ႈဝႃႈ တေႁၼ် တိုၼ်းဝၼ်းတိုၼ်းၶိုၼ်းၼႆ ႁၼ်ဢၼ်လႂ်ယူႇၵေႃႈ ဢမ်ႇၸႂ်ႈလူး။ မၼ်းႁၼ်ပဵၼ်ပွၵ်ႈပဵၼ်ၵမ်းၵူၺ်းၼႃႇ။ မၼ်းႁဵတ်းလႆႈပဵၼ်ပွၵ်ႈပဵၼ်ၵမ်းၵူၺ်းၼႃႇ။ ၸင်ႇဝႃႈ ႁႅင်းသမ်ႇမႃႇသမႃႇထိၼႆႉ မၼ်းပဵၼ်ႁႅင်းတင်ႈမၼ်ႈ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇၶၢႆႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ။ ဢၼ်ၼႆႉ ႁွင်ႉဝႃႈပဵၼ်သမ်ႇမႃႇသမႃႇထိ။ ပေႃးၵုမ်ႇၵႃႈၶွၼ်း ၼိုင် ၽိုၼ်ႉ တူင်ႉ ၶၢႆႉ ယၢႆႉ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်း ၸိူဝ်းၼၼ်ႉ ၼၼ်ႉမၼ်းဢမ်ႇၸႂ်ႈပဵၼ်ႁႅင်းသမ်ႇမႃႇသမႃႇထိ၊ မၼ်းပဵၼ်ႁႅင်းမိတ်ႉသႃႇသမႃႇထိပႅတ်ႈ။ သမႃႇထိၽိတ်းဢႃႈ၊ မၼ်းဢမ်ႇမၢၼ်ႇမႅၼ်ႈၼေႃႈ။ ႁႅင်းသမ်ႇမႃႇသမႃႇထိၼႆႉ မၼ်းၸွႆႈထႅမ်ႁႅင်းသမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼေႃႈၼႃႇ။ ၵမ်းၼႆႉ တႃႇတေဝူၼ်ႉဢၼ်မၢၼ်ႇမႅၼ်ႈ ဢၼ်ဝူၼ်ႉမၢၼ်ႇမႅၼ်ႈၼႆႉ မၼ်းမိူၼ်ၼင်ႇၽၼ်းမိတ်ႈဝႃႈ၊ မၼ်းမိူၼ်ၼင်ႇႁဝ်းမီးၶိူင်ႈလၢၵ်ႈၼၢၵ်ႈဝႃႈ။ ပေႃးႁၼ်ပွတ်းမႆႉတူမႆႉ ဝၢင်းဝႆႉယူႇသွင်ၼႃႈႁဝ်းယဝ်ႉၼႆၵေႃႈ တႃႇတေၽၼ်းႁႂ်ႈပေႃးထုၵ်ႇမၢၼ်ႇမႅၼ်ႈၼၼ်ႉ ပေႃးမၼ်းဢမ်ႇႁၼ်ၼၼ်တႄႉၼႆ ၽၼ်းၵေႃႈၽိတ်းၼင်ႇၵဝ်ႇ။ ပေႃးမၼ်းဢမ်ႇၼိမ်ၵေႃႈ ၵုမ်ႇၵႃႈၵႂႃႇဝူၼ်ႉတၢင်းၼႃႈ တီႈတီႈၵေႃႈ ဝိုတ်ႉၶိုၼ်ႈၵႂႃႇ တီႈၵႂႃႇတိူဝ်ႉသႂ်ႇၽႂ်ၵေႃႈဢမ်ႇႁူႉ။ ၵုမ်ႇၵႃႈၵႂႃႇဝူၼ်ႉတၢင်းလင် တီႈတီႈၼႆႉၵေႃႈ ဝိုတ်ႉၵႂႃႇတိူဝ်ႉသႂ်ႇၵၢင်လင်ၸဝ်ႈၵဝ်ႇဝႆႉဢႃႈ။ မၼ်းတိူဝ်ႉဢၼ်တႄႉမၼ်းၼၼ်ႉၼႃႇ။ ပေႃးမၼ်းဢမ်ႇမၢၼ်ႇဢမ်ႇၼိမ်လႆႈၼႆၵေႃႈ ၽၼ်းၶိုၼ်ႈၵေႃႈ မၼ်းတိူဝ်ႉလႆႈၼၼ်ႉၼႃႇ။ ၸင်ႇဝႃႈ ဢၼ်ႁၼ်လႄႈဢၼ်ဝူၼ်ႉ ဢၼ်ဝူၼ်ႉလႄႈဢၼ်ႁၼ်ၼၼ်ႉ ၶိုဝ်းပေႃးပဵင်းၵၼ်ၼႃႇ။ ဝူၼ်ႉယူႇဢမ်ႇႁၼ်ၵေႃႈ ၽၼ်းလႃႈလီႈၽၼ်းၵႂႃႇ၊ ႁၼ်ယူႇသမ်ႉဢမ်ႇဝူၼ်ႉၼႃႇ။ သတိမၼ်းပေႃးမီး ၶၢဝ်းယၢမ်းတႃႇတေ မၼ်းပေႃးဝႃႈၸိူင်ႉၼႆ မိူဝ်ႈလဵဝ် တီႈဢၼ်မိူဝ်းႁႃၵဝ်ၼႆႉ ၵဝ်မႃးထိုင်မိူဝ်းယဝ်ႉ တေႁဵတ်းသင်ၵေႃႈႁဵတ်းလႄႈၼႆ ပွင်ႇဝႃႈၼၼ်။ ႁဝ်းသမ်ႉႁဵတ်း မၼ်းၵေႃႈၵမ်းၵေႃႈလႅၼ်ႈၵႂႃႇၶိုၼ်းၵူၺ်း။ ၵႃႈၸူဝ်ႈတေႁႃမႃးမႂ်ႇငၢႆႈ ပေႃးမႃးၸူးႁဝ်းယဝ်ႉၼႆ သမ်ႉႁဵတ်းသင်ၵေႃႈဢမ်ႇႁဵတ်းမၼ်းၼႆ ယဝ်ႉၵေႃႈ ပွႆႇမၼ်းလွတ်ႈၵႂႃႇတၢင်းလႂ် တိၵ်းတိၵ်းၵူၺ်းၼႃႇ။ မၼ်းတေယဝ်ႉၵၢၼ်ၼႆပွၵ်ႈဢႃႈ ယဝ်ႉၵၢၼ်ၼႆပွၵ်ႈဢႃႈ။ မိူၼ်ၼင်ႇႁဝ်းတေႁဵတ်းၵၢၼ်ၼိုင်ႈၸိူဝ်ႉၼိုင်ႈလွင်ႈ ႁဝ်းလူဝ်ႇၽႃႇၽိုၼ်းၼႆလႄႈ တေဢဝ်တုမ်ယႂ်ႇၵႂႃႇႁဵတ်း သုမ်ၵေႃႈမၼ်းဢမ်ႇၸႂ်ႈလူး မၼ်းဢမ်ႇၶဝ်ႈလူး။ ၵႃႈၵၢၼ်တေလႆႈၽႃႇ မၼ်းပဵၼ်ပွတ်းပဵၼ်ပိတ်းဢႃႈ မၼ်းၸင်ႇတေသုမ်လႆႈၼႃႇ။ ပိူင်တႅၵ်ႈမၼ်း မၼ်းမိူၼ်ၼင်ႇၼၼ်ဝႃႈ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ မၼ်းတေႁဵတ်းမိူၼ်ၼင်ႇ မီးတုမ်မႆႉတီႈမၼ်းဝၢင်းဝႆႉသွင်ၼႃႈဝႃႈ။ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ပေႃးႁၼ်ယဝ်ႉၵေႃႈ မိူၼ်ၼင်ႇၵႂၢၼ်ၼႆႉ မိူၼ်ၼင်ႇၽၼ်းမိတ်ႈၼႆႉ မၼ်းၽၼ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ မိူၼ်ႁဝ်းၵႂႃႇၶုတ်းငဝ်ႈတူၼ်ႈမႆႉဢႃႈ မိူၼ်ႁဝ်းၵႂႃႇၶုတ်းႁၢၵ်ႈမၼ်းဢႃႈ။ ႁဝ်းသမ်ႉတေဢၼ်ၼၼ်ႉ ဢဝ်တူၼ်ႈမၼ်းဢွၵ်ႇၼႆ ႁဝ်းသမ်ႉၵႂႃႇၶုတ်းတီႈငဝ်ႈမၼ်း ဢဝ်ႁၢၵ်ႈမၼ်းဢွၵ်ႇၼႆၵေႃႈ မၼ်းတေၵႂႃႇပဵၼ်ႁဵတ်းပွၵ်ႈၵႂႃႇတူၼ်ႈမႆႉၼၼ်ႉ လႃႈလီႈသပ်းၵေႃႈ မၼ်းၽိတ်းၵႂႃႇၼၼ်ႉၼႃႇ မၼ်းမိူၼ်ၼၼ်ဝႃႈ။ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ ဢၼ်လႂ်ၸွႆႈထႅမ်ႁႅင်းလႃႇ သမ်ႇမႃႇသတိဝႃႈ။ တႃႇတေႁဵတ်းႁႂ်ႈႁဝ်းၵိူတ်ႇၺၢၼ်ႇပိင်ႇၺႃႇၼႆႉ တေလႆႈမီးသမ်ႇမႃႇသတိ ၸွႆႈထႅမ်ႁႅင်းဝႃႈ။ သမ်ႇမႃႇသတိ ဢၼ်ဝႃႈၼၼ်ႉ တိုၼ်ႇႁူႉတူဝ်ယူႇၵပ်းပၸ်ႉၸုပၼ်ႇ တီႈမၼ်းပဵၼ်ယူႇ မိူဝ်ႈလႂ်မိူဝ်ႈၼၼ်ႉ ပွၵ်ႈလႂ်ပွၵ်ႈၼၼ်ႉ တီႈမၼ်းႁၼ်ယူႇ သိုဝ်ႈၼႃႈတၼ်းတႃၼႆႉ တႃႇဢၼ်မၼ်းပဵၼ်ယူႇ မိူဝ်ႈလဵဝ်လဵဝ်ၼႆႉ မၼ်းၸဵပ်း မၼ်းတုၵ်ႉၶၼႆႉ မၼ်းၵိူတ်ႇၶိုၼ်ႈမိူဝ်ႈလဵဝ်ၼေႃႈ။ ဢၼ်ၶၢၼ်ၸႂ်ၼႆႉ ဢၼ်လွင်ႈတၢင်းဝူၼ်ႉႁဝ်းၵႂႃႇ ၵူႈၸိူဝ်ႉၵူႈလွင်ႈၼႆႉ မၼ်းသုတ်းသဵင်ႈၵႂႃႇယဝ်ႉ။ မၼ်းပႆႇမႃးတိူဝ်းၼၼ်ႉၵေႃႈ ဝူၼ်ႉၵႂႃႇ။ တၢင်းလင် ဢတိတ်ႈၵႃႇလပူၼ်ႉမႃးၼႆႉၵေႃႈ မၼ်းၵေႃႈသုတ်းသဵင်ႈယဝ်ႉ၊ ၽၼ်းၵိုဝ်ၵေႃႈ မၼ်းပေႉလႆႈ။ ဢၼႃႇၵၢတ်ႈၼၼ်ႉၵေႃႈ ၽၼ်းၵိုဝ်ၵေႃႈ မၼ်းမိူၼ်ဢၼ်ၵူၼ်းၼွၼ်းလပ်းၼၼ်ႉၼႃႇ။ ၵူၺ်းၵႃႈ ဢၼ်မၼ်းတေၽၼ်းႁိုင် ပေႃးမၢၼ်ႇမႅၼ်ႈသိုဝ်ႈသႂ်ၵႂႃႇၼၼ်ႉ လိူဝ်သေပတ်ႉၸုပၼ်ႇ ၽၼ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ တႃႇတေၸွႆႈထႅမ်ႁႅင်း ယႃႇပေယႃႇၵိူတ်ႇၶိုၼ်ႈလႆႈလီလီငၢမ်းငၢမ်းၼၼ်ႉၼႆႉၵေႃႈ တေလႆႈမီးႁႅင်း သမ်ႇမႃႇသတိ တႃႇတေတိုၼ်ႇႁူႉတူဝ်ဝႆႉသေႇသေႇ တႃႇတေၵိူတ်ႇယႃႇပေယႃႇ သမ်ႇမႃႇသတိၼႆႉ ၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပဝႃႈ မၼ်းပိုင်ႈဢိင်လိူဝ်သေၵၼ်ၼင်ႇၵဝ်ႇ။ ၵူၺ်းၵႃႈ မၼ်းပဵၼ်ၵေႃႉလႂ် ဢွၼ်ႁူဝ်ထူဝ်းၼႃႈၵၼ်ၼၼ်ႉၵႄႈ မၼ်းမီးၼႃႈတီႈ တႃႇတေၸွမ်းလင်လႄႈ ၸွႆႈထႅမ်ႁႅင်း ထိုင်ပေႃးၵိူတ်ႇၺၢၼ်ႇပိင်ႇၺႃႇ ပိင်ႇၺႃႇဢၼ်မၼ်းမီးဝႆႉၼၼ်ႉ မၼ်းၽၼ်းၼႆႉ မၼ်းၸင်ႇတေမၢၼ်ႇဝႃႈ။ ပိင်ႇၺႃႇတီႈမၼ်းမီးဝႆႉၼၼ်ႉ ပေႃးမၼ်းပဵၼ်ႁႅင်းသမ်ႇမႃႇသတိ မၼ်းၵိူတ်ႇၶိုၼ်ႈမိူဝ်ႈလဵဝ် ၵိူတ်ႇၶိုၼ်ႈၶိင်ႇၶၢဝ်းယၢမ်းလဵဝ်ဢႃႈ။ ၸဵပ်းလႄႈတုၵ်ႉၶၼႆႉ မၼ်းၵိူတ်ႇယူႇသိုဝ်ႈၼႃႈတၼ်းတႃၼႆၵေႃႈ ဝၢင်းတိၵ်းတိၵ်းၼၼ်ႉၼႃႇ။ မိူဝ်ႈမၼ်းၸဵပ်း မိူဝ်ႈမၼ်းၶႃၸႂ်ယူႇၼၼ်ႉၼႆၵေႃႈ ဢေႃႈ ၸႂ်ၵဝ်လူး ဢၼတ်ႉတ ဢၼ်ၼၼ်ႉၼႃႇ မၼ်းပဵၼ်ပတ်ႉၸုပၼ်ႇၼၼ်ႉၼႃႇ။ သတိမၼ်းၵိူတ်ႇၶိုၼ်ႈမိူဝ်ႈလႂ်မိူဝ်ႈၼၼ်ႉၼေႃႈ။ ၶၢဝ်းလႂ်ၶၢဝ်းၼၼ်ႉၼၼ်ႉၼႃႇ။ ၸင်ႇဝႃႈ လိူဝ်သေတႃႇတေႁဵတ်းႁႂ်ႈမၼ်းပဵၼ်ပတ်ႉၸုပၼ်ႇလႄႈ ဢၼ်မၼ်းႁၼ်လီလီ ၸႅင်ႈၸႅင်ႈလႅင်းလႅင်းလီလီၼၼ်ႉ ဢမ်ႇသိူမ်ႇဢမ်ႇလပ်ႉဢမ်ႇသိမ်းသင်ၼၼ်ႉ မၼ်းပဵၼ်ၸဵပ်းလႄႈတုၵ်ႉၶ ဢၼ်မၼ်းႁၼ်လီလီ ပိူၼ်ႈႁွင်ႉပရမၢတ်ႈၼၼ်ႉ။ ပရမၢတ်ႈၼႆႉ မၼ်းပဵၼ်ဢၼ်တႄႉၼႃႇ။ ပေႃးႁဝ်းဢမ်ႇယိူၼ်ႉၸဵပ်း ဢမ်ႇယိူၼ်ႉတုၵ်ႉၶ ဢမ်ႇၶႂ်ႈထူပ်းတုၵ်ႉၶ ဢမ်ႇၶႂ်ႈႁၼ်ၸဵပ်းၼႆ မၼ်းႁူပ်ႉႁပ်ႉတႃႉဝႆႉမူတ်းယဝ်ႉ။ မၼ်းၼႃၼႃႇလူး ဢတ်ႉတၼႃႇ။ ၽႅၼ်ႇလိၼ်မိူင်းၼႃႇ 240,000 ယူႇၸၼ်ႇၼႃႇၼႆႉ ပဵၼ်ဢတ်ႉတ ႁူပ်ႉႁပ်ႉတႃႉဝႆႉသဵင်ႈသဵင်ႈၼႃႇ။ ဢၼ်တီႈႁဝ်းၵူဝ်ၸဵပ်းၼႆႉ ႁဝ်းဢမ်ႇၶႂ်ႈထူပ်းတုၵ်ႉၶ ဢမ်ႇၶႂ်ႈႁၼ်ၸဵပ်းႁၼ်သႅပ်ႇၼႆႉ ဢမ်ႇၶႂ်ႈယွမ်းႁပ်ႉမၼ်းလႆႈ ၶႂ်ႈပၢႆႈမၼ်းဝႆႉယူႇသေႇသေႇ။ ပေႃးတုၵ်ႉၶၶၢၼ်ၸႂ်မႃးၼႆ တိုၼ်းၵူဝ်သေႇသေႇ တိုၼ်းဢမ်ႇၶႂ်ႈႁၼ် ၸႂ်တိုၼ်းငုတ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ယွမ်းႁပ်ႉဢမ်ႇလႆႈ ၶႂ်ႈပၢႆႈယူႇတိၵ်းတိၵ်းၼၼ်ႉ တီႈတႄႉမၼ်းပဵၼ်ပရမၢတ်ႈၼႃႇ။ ၵွပ်ႈပိူဝ်ႈဢတ်ႉတမႃးႁူပ်ႉႁပ်ႉတႃႉဝႆႉ ဢမ်ႇၶႂ်ႈႁၼ်ဢၼတ်ႉတၼႃႇ။ တီႈတႄႉၶွင်လီၼႆႉ မၼ်းမီးတီႈတုၵ်ႉၶ ၶွင်လီၼႆႉ မၼ်းမီးတီႈၸဵပ်းဢႃႈ။ ၶမ်းတႄႉဝႃႈၼၼ် ယိူၼ်ႉလႆႈပဵၼ်တႅင်ႈၶမ်းၼႃႇ ယိူၼ်ႉလႆႈပဵၼ်လမ်းမႆႉၼၼ်ႉၼႃႇ။ ပေႃးႁဝ်းယိူၼ်ႉၵႂႃႇတီႈၾႆး မၼ်းတေၽဝ်တိၵ်းတိၵ်းဢႃႈ။ ၶမ်းၵေႃႈ ယင်းတိုၵ်ႉပဵၼ်ၶမ်းယူႇၼၼ်ႉၼႃႇ။ ဝၢတ်ႇၼိုင်ႈၵေႃႈ တေမီးဝၢတ်ႇၼိုင်ႈၼၼ်ႉၼႃႇ၊ ၸၢတ်ႈၼိုင်ႈၵေႃႈ တေမီးၸၢတ်ႈၼိုင်ႈၼၼ်ႉၼႃႇ။ ပေႃးႁဝ်းယိူၼ်ႉၵႂႃႇတိၵ်းတိၵ်းၵေႃႈ ဢၼ်မၼ်းဢမ်ႇၸႂ်ႈၶမ်းၵေႃႈ မၼ်းတေႁၢႆၵႂႃႇ၊ လိူဝ်သေၶမ်းမၼ်း မၼ်းတေၵိုတ်းဝႆႉ။ ယိူၼ်ႉလႆႈပဵၼ်လမ်းမႆႉ ပဵၼ်တုမ်ႇမႆႉ၊ မႆႉၶႂ်ႈၶႅင်ၵေႃႈၶႅင် ပေႃးသႂ်ႇၶဝ်ႈၾႆးၵေႃႈ ႁၢႆမူတ်း။ ပေႃးႁဝ်းဢမ်ႇယိူၼ်ႉလႆႈ ပဵၼ်ၼၼ်။ ၸင်ႇဝႃႈ မၼ်းလိုၵ်ႉၼႃႇ ဢၼတ်ႉတၼၼ်ႉ။ မၼ်းလိုၵ်ႉၵွပ်ႈပိူဝ်ႈသင်ၼႃႇ၊ ၵွပ်ႈပိူဝ်ႈဢတ်ႉတ ႁူမ်ႇႁပ်ႉတႃႉဝႆႉသဵင်ႈသဵင်ႈၼႃႇ။ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ဢဵၼ်ၵဝ် ၼိူဝ်ႉၵဝ် လိူတ်ႈၵဝ် လုပ်ႇၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်ၼႃႇ။ ဢၼ်ၼႆႉၼႃႇ မၼ်းႁပ်ႉတပ်ႉ မၼ်းႁပ်ႉတပ်ႉ တပ်ႉ တပ်ႉ ၼၢဝ်ၼႃႇထႅင်ႈ ၼၢဝ်ၼႃႇထႅင်ႈၼႃႇ။ တႃႇတေႁၼ်ဢၼတ်ႉတသၽေႃးလႆႈၼၼ်ႉ လိူဝ်သေဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈဝၢင်းၼၼ်ႉၼႃႇ မီးသီႇပိူင်ၼႆႉ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ။ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးယဝ်ႉၵေႃႈ ႁူမ်ၸူမ်းတႃႇတေႁပ်ႉဝႆႉသေႇသေႇ။ ဢၼ်ၼႆႉၵေႃႈ ႁဝ်းၽိုၵ်းလႆႈ။ ပေႃးၽိုၵ်းလႆႈယဝ်ႉၼႆၵေႃႈ ဝၢႆးလင်မႃးၼႆႉ ဢရသႃႇမၼ်းပဵၼ်ၸိူင်ႉႁိုဝ် ႁဝ်းတေႁူႉမႃး။ ၵႃႈၶၼ်မၼ်းၼႆႉ မီးမွၵ်ႈၵႃႈႁိုဝ် ႁဝ်းတေႁူႉမႃး။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ မၼ်းၵူဝ်ၵၼ်တင်းဝၢၼ်ႈတင်းမိူင်းဢႃႈ။ ဢၼ်ၸဵပ်းဢၼ်တုၵ်ႉၶၼႆႉ ၽႂ်ၵေႃႈဢမ်ႇၶႂ်ႈထူပ်း ၽႂ်ဢမ်ႇၶႂ်ႈၼင်ႈ။ တွင်းမၢင်ပွၵ်ႈ ပိူၼ်ႈႁဵတ်းၵၢၼ်ပလႃးမႃးႁိုင် ဢၢၼ်ႇဢဝ် 20 ပီ 30 ပီ ပေႃးလႆႈယိၼ်းဝႃႈ မႃးၼင်ႈ 2 ၸူဝ်ႈမူင်း တေလႆႈၼင်ႈတၢင်ႇသုင် ပေႃးၼင်ႈယူဝ်းယူဝ်းၵေႃႈၼႆႉ ပေႃးၶႂ်ႈၵူဝ်ၼၼ်ႉၼႃႇ။ သမ်ႉဝႃႈပဵၼ်ၵူၼ်းႁႃတြႃးၼင်ႇၵဝ်ႇ မွၵ်ႈၶၼၢတ်ႈၼႃႇ။ တီႈတႄႉ ပေႃးၵူၼ်းႁႃတြႃးၼႆႉ မၼ်းၶႂ်ႈပဵၼ်ၸိူင်ႉၵေႃႈယၢပ်ႇ။ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်းၼႆႉ ႁဵတ်းတႄႉႁဵတ်းၼႃႇ ဢမ်ႇလူဝ်ႇဝႃႈၽြႃးပဵၼ်ၸဝ်ႈတိူဝ်ႉ။ မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၸဝ်ႈရႁၢၼ်းတႃႇ ဢၼ်ပိူၼ်ႈပဵၼ်ရႁၢၼ်းတႃႇၵႂႃႇ မၢင်ၵေႃႉၵေႃႈ တွင်ႉပေႃးတႅၵ်ႇၵႂႃႇၵေႃႈမီး၊ မၢင်ၵေႃႉ ဢမ်ႇႁၼ်ၸဵပ်းၼႆႉ ဢဝ်ၽႃႈမိတ်ႈထိူဝ်ၶေႃးၵႂႃႇ ႁၼ်ၸဵပ်းလႄႈ ၸင်ႇတေလႆႈတြႃးၵႂႃႇၵေႃႈမီး။ မၢင်ၵေႃႉၼႆႉ သိူဝ်ဢမ်ႇၵိၼ် လႆႈလႆႈတြႃးမႃးၵေႃႈမီးၼေႃႈ ပိူၼ်ႈတၼ်းၼၼ်ႉတၼ်းလႄႈ မၼ်းၸႂ်ႈဝႃႈလႆႈငၢႆႈငၢႆႈၼေႃႈ။ လႆႈဢၼ်ယၢပ်ႇဢၼ်ယဵၼ်းၼေႃႈ မၢင်ၵေႃႉၼႆႉ ၵမ်ႈၼမ်ၼႆႉ ႁဝ်းမႃးသွၼ်တူၺ်း ၵႃႈပၢၼ်ၽွင်းယၢမ်းလဵဝ်ၵေႃႈ ဢၼ်ဝႃႈၼင်ႈတဵတ်ႇယဵၼ်လႆႈတြႃးၼႆႉ မၼ်းဢမ်ႇမီးၼေႃႈ။ ၵေႃႉလႂ်ၵေႃႉၼၼ်ႉၵေႃႈ ဢဝ်ဢသၢၵ်ႈလႅၵ်ႈမႃးၵူၺ်းၵူၺ်းဢႃႈ။ ၵေႃႈၶၢမ်ႇဢိုပ်းၶဝ်ႈဢိုပ်းၼမ်ႉ ၶၢမ်ႇလပ်းၶၢမ်ႇၼွၼ်း ႁဵတ်းၵၢၼ်တြႃးၼႆႉ ဢၢၼ်ႇႁူဝ်ဝၼ်း ႁူဝ်ဝူင်ႈ ႁူဝ်သိပ်း သိပ်းဝၼ်းမၼ်းၼေႃႈ။ ၸိူင်ႉၼႆၵေႃႈမီး။ ၸင်ႇဝႃႈ ပေႃးဢမ်ႇၽၢၼ်ႇတုၵ်ႉၶလႄႈ တႃႇမၼ်းတေထူပ်းတြႃးမႃးၼႆႉ မၼ်းငၢႆႈငၢႆႈၼၼ်ႉၼႃႇ။ ပေႃးမၼ်းၽၢၼ်ႇတုၵ်ႉၶလႄႈၼႆႉ မၼ်းၶႂ်ႈမႃးသိုဝ်ႈၵေႃႈယဝ်ႉ ၵွပ်ႈပိူဝ်ႈမၼ်းလႆႈၽၢၼ်ႇပူၼ်ႉမႃးယဝ်ႉၼႆႉ မၼ်းၵေႃႈဢမ်ႇတုမ်ႉတိူဝ်ႉၼၼ်ႉၼႃႇ။ မၼ်းထိင်းတူဝ်ထိင်းၸႂ်လႆႈသေႇသေႇၼႃႇ။ ပေႃးတေဢဝ်ၶိူင်ႈတႅၵ်ႈၼိူင်းၼႄၼႆႉ မၼ်းယႂ်ႇၼႃႇ။ ၶိူင်ႈဢၼ်တႃႇတေမႃး ပႁၢၼ်ၵိလေႇသႃႇၼၼ်ႉ ၶိူင်ႈၶိုတ်းၵၢပ်ႈၶိုတ်းပၢၼ်မိူဝ်ႈလဵဝ်ၵေႃႈ ဢမ်ႇပႆႇၶိုတ်းတိူဝ်ႉ။ တႃႇတေမႃးပႁၢၼ်ၵိလေႇသႃႇ ပႁၢၼ်ၸႂ် ပႁၢၼ် ဝႃႈႁွင်ႉဝႃႈ ၶႃႈႁႅမ်တၢႆပႅတ်ႈ ငဝ်ႈဢၵျွင်းတုၵ်ႉၶၼႆႉ သင်ဝႃႈမၼ်းၼႄၼမ်ႉၼႄတူဝ်လႆႈၼႆႉ ၼႂ်းလူၵ်ႈပုၼ်ႈလႅၼ်ႁဝ်းယူႇမိူဝ်ႈလဵဝ်ၼႆႉ ပေႃးတေတႅၵ်ႇၵႂႃႇပဵၼ်ၽူင်တဝ်ႇ ဢမ်ႇၸႂ်ႈဝႃႈ ၼႂ်းလူၵ်ႈလေႃးၵၼႆႉ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၵေႃႈ ပေႃးမၼ်းၶိုၼ်ႈမႃး ၶႃႈသတ်းႁၼ်တၢႆပႅတ်ႈယဝ်ႉၼႆႉ တေဢမ်ႇမီးသင်လိူဝ်သေလႄႈ တၢင်းႁႅင်းမၼ်းၼၼ်ႉ ၶိူင်ႈလၢၵ်ႈၼၢၵ်ႈ မိူင်းၽီမိူင်းသၢင်ၵေႃႈ ၵတ်ႉၶႅၼ်ႇၵႃႈႁိုဝ်ၵေႃႈ တႃႇတေမႃး ၶႃႈသိမ်း ပႁၢၼ် ၵိလေႇသႃႇလႆႈၼႆႉ ဢမ်ႇႁဵတ်းလႆႈလူး။ လႄႈၵေႃႈ ပိူဝ်ႈၼၼ်လႄႈ ပေႃးမၼ်းဢမ်ႇၽၢၼ်ႇဝေႇတၼႃႇ ဢမ်ႇၽၢၼ်ႇတုၵ်ႉၶ ဢမ်ႇၽၢၼ်ႇလွင်ႈတၢင်းၶၢၼ်ဢူၵ်းၶၢၼ်ၸႂ် ဢမ်ႇၽၢၼ်ႇၵူႈၸိူဝ်ႉၵူႈလွင်ႈ ယင်းတိုၵ်ႉႁၵ်ႉတူဝ်ၵူဝ်တၢႆယူႇဝႃႈၼၼ် မၼ်းတေဢမ်ႇပူၼ်ႉလႆႈၼင်ႇၵဝ်ႇ။ ၼႆႉၸင်ႇဝႃႈ ၵၢၼ်တီႈဢၼ်ႁဝ်း ဢမ်ႇပၢႆႈၸဵပ်း ဢမ်ႇပၢႆႈတုၵ်ႉၶ ၼင်ႇႁိုဝ်လႄႈ ၸဵပ်းတေၵိူတ်ႇဝႆး ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆးၼႆႉၼႃႇ ႁဝ်းမႃးဢွၼ်ၵၼ်ၼင်ႈတြႃးမိူဝ်ႈလဵဝ်ၼႆႉ ၸင်ႇဝႃႈ ၼင်ႇႁိုဝ်မၼ်းတေၸဵပ်းတေၵိူတ်ႇ တုၵ်ႉၶတေၵိူတ်ႇဝႆးၼႆၵေႃႈ ႁဝ်းၵေႃႈႁူႉၼႂ်းတူဝ်ၽၢႆႇၸႂ်မၼ်းၼႃႇ။ ၼင်ႇႁိုဝ်လႄႈ တေႁၼ်တုၵ်ႉၶဝႆးၼၼ်ႉၼႃႇ ဢၼ်ၼၼ်ႉမၼ်းပဵၼ်ပိူင်လူင်ၼေႃႈ။ ပေႃးႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶၵေႃႈ ပွင်ႇဝႃႈ ႁၼ်တြႃး ႁူႉတြႃး ႁပ်ႉဢဝ်တြႃး ႁၼ်တြႃး ႁူႉတြႃး ႁပ်ႉဢဝ်တြႃး ၵူဝ် ၶႂ်ႈမႃးၵေႃႈ ၵေႃႈပွႆႇမၼ်းမႃး။ ၵမ်းလိုၼ်းသုတ်းၵေႃႈ မၼ်းၵေႃႈတေတူၵ်းၵူၺ်းၼင်ႇၵဝ်ႇ။ မိူၼ်ၼင်ႇ လွၵ်ႇၾႆးၼႆႉ မၼ်းၶိုၼ်ႈတွင်ႉၾႃႉ မိူၼ်ၼင်ႇႁဝ်းပွႆႇၵုမ်ႇၾႆးၼၼ်ႉၼႃႇ။ ပေႃးယၢမ်းသုတ်းၾႆးသုတ်းၵေႃႈ တူၵ်းၼင်ႇၵဝ်ႇ။ ၶိုဝ်းႁဝ်းမီးၸႂ်ၸိူင်ႉၼၼ်ဝႆႉ။ တႄႇဝႃႈ ဢလူဝ်း ၸဵပ်းၼႆႉ တေႁၢႆမိူဝ်ႈလႂ်ၵေႃႈဢမ်ႇႁူႉ၊ တုၵ်ႉၶၼႆႉ တေသုတ်းမိူဝ်ႈလႂ်ၵေႃႈဢမ်ႇႁူႉ၊ ယင်းတိုၵ်ႉၸဵပ်း ယင်းတိုၵ်ႉၵူၼ်ႉ တိုၵ်ႉၶိုၼ်ႈယူႇၼႆႉ ယႃႇပေၵႂႃႇယွၼ်ႇယၢၼ်း လွင်ႈတၢင်းၶတ်းၸႂ်ၼၼ်ႉ။ တၢင်းလင်ပူၼ်ႉမႃးၵေႃႈ ပိူၼ်ႈၵေႃႈႁဵတ်းၵၼ်ၵေႃႈ ပိူၼ်ႈၵေႃႈထူပ်း ပိူၼ်ႈၵေႃႈယႃႉၵၼ်မႃး။ ၵဝ်ၵေႃႈပဵၼ်ၵူၼ်း ပိူၼ်ႈၵေႃႈပဵၼ်ၵူၼ်းဝႆႉၼင်ႇၵဝ်ႇ၊ မၼ်းၵေႃႈဢမ်ႇပိူင်ႈသင်ၵၼ်။ ၵဝ်ၵေႃႈမီးၼမ်ႉၵတ်ႉယူႇၵႂႃႇၼႆ လူဝ်ႇထၢင်ႇယႂ်ႇၸဝ်ႈၵဝ်ႇၽွင်ႈ မီးၵုင်ႇၵႃႈထၢင်ႇလဵၵ်ႉ လူဝ်ႇထၢင်ႇယႂ်ႇ ၸဝ်ႈၵဝ်ႇၼင်ႇၵဝ်ႇ ႁဵတ်းၵၢၼ်တၢင်းလီၼႆႉ ယႃႇပေဢဝ်လွင်ႈတၢင်းယွၼ်ႇယၢၼ်းၼႃႇ လွင်ႈတၢင်းဢၼ်ၵူဝ်ဢၼ်ႁႄမႃးၶဝ်ႈ။ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်းၼေႃႈ၊ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈၵႃႈ၊ ပိူၼ်ႈပဵၼ်လႆႈၵေႃႈ ႁဝ်းပဵၼ်လႆႈၵႃႈၼႆ လူဝ်ႇလႆႈမီးလွင်ႈတၢင်း ဢထမ်ႇမ ၸိူင်ႉၼႆၽွင်ႈ။ ဢထမ်ႇမ လွင်ႈတၢင်းလီၵေႃႈ ႁဝ်းဝႃႈ ဢထမ်ႇမ လွင်ႈတၢင်းမိူၵ်ႈတႄႉ ဢမ်ႇၸႂ်ႈၼႃႇ။ တေလႆႈမီးလွင်ႈတၢင်းႁတ်းၸိူင်ႉၼႆၽွင်ႈၼႆ ၵေႃႈလီဝႃႈ ၸင်ႇဝႃႈ တႃႇတေၸွႆႈထႅမ်ႁႅင်း လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉၵေႃႈ တေလႆႈပိုင်ႈဢိင်လိူဝ်သေ လွင်ႈယူႇလွင်ႈသဝ်း လွင်ႈၼင်ႈႁဝ်းၼႆႉ ပဵၼ်ၼိုင်ႈၵေႃႈယဝ်ႉ ၶႂ်ႈၵူၼ်ႈ ၶႂ်ႈၶိုင် ၶႂ်ႈၸဵပ်း ၶႂ်ႈမွႆႈ ၵေႃႈႁဝ်းယႃႇပေၵႆႉၼိုင် ၵႆႉပိုၼ်း ႁဝ်းယႃႇပေၵႆႉပၢႆႈၼၼ်ႉ ဢၼ်မၼ်းၸဵပ်း မၼ်းၶၢၼ်ၸႂ်ၼၼ်ႉၼႃႇ မၼ်းၸင်ႇတေႁဵတ်းႁႂ်ႈႁဝ်းမီးသမ်ႇမႃႇသတိလႆႈ ၸႂ်ႁဝ်းတေဢမ်ႇၽုင်ႉပိဝ် မၼ်းတေလႆႈႁၼ်ၵဝ်လီလီၼၼ်ႉၼႃႇ ပေႃးဝႃႈတႄႉ တေလႆႈႁၼ်ၸဵပ်းလီလီၼၼ်ႉၼႃႇ။ ပေႃးႁၼ်မႅၼ်ႈမႅၼ်ႈမၢၼ်ႇမၢၼ်ႇယဝ်ႉ မိူၼ်ၼင်ႇႁၢင်ႈလေႃးၵလူင်ၼႆႉ မီးၵဝ်ၵူၺ်းယဝ်ႉ ဢၼ်ၸဵပ်းလိူဝ်ပိူၼ်ႈၼႆႉ မၼ်းလူဝ်ႇႁၼ်မွၵ်ႈၼၼ်ႉ။ ပေႃးႁၼ်မႃးလီလီယဝ်ႉၵေႃႈ ဢေႃႈ ၸဵပ်းၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈလူး ဢၼတ်ႉတ။ ၸဵပ်းၼႆႉ မၼ်းၶၢၼ်ၸႂ်တုၵ်ႉၶၼႃႇလူး ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၸဵပ်းၵေႃႈၸဵပ်း ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ၶၢၼ်ၸႂ် ၶၢၼ်ၸႂ် ၶၢၼ်ၸႂ်ၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဵတ်းၸိူင်ႉၼႆၵႂႃႇလီလီၼႆၵေႃႈ မိူၼ်ၼင်ႇႁဝ်းၽၼ်းယူႇၵူႈဝၼ်းဝၼ်းၼႃႇ တူၼ်ၶႂ်ႈယႂ်ႇၵေႃႈႁၵ်း ၶႂ်ႈၼမ်ၵေႃႈယဝ်ႉဢႃႈ။ ပေႃးၶုတ်းယူႇတိၵ်းတိၵ်း ၽၼ်းယူႇတိၵ်းတိၵ်းၵေႃႈ ၵူၼ်ႇၼင်ႇၵဝ်ႇ တူၼ်ႈမႆႉၼၼ်ႉ လမ်းမႆႉၼၼ်ႉ မၼ်းတေၶၢမ်ႇလႆႈ မိူၼ်ၼၼ်ၼႃႇ ႁဝ်းၽၼ်းၼၼ်ႉၼႃႇ တိူဝ်ႉသေသေၵေႃႈ တိူဝ်ႉပေႃးဢိတ်းပေႃးဢိတ်းၵေႃႈ ယင်းလီဢႃႈ။ ၽၼ်းမိူဝ်ႈလႂ်ၵေႃႈ သမ်ႉတိူဝ်ႉၵေႃႈ မၼ်းၵေႃႈ ႁဵတ်းႁႂ်ႈမၼ်းယႂ်ႇၶိုၼ်ႈၼႆၼႃႇ တူၼ်ႈမႆႉၼႃႇ။ မၼ်းၵေႃႈတိူဝ်ႉၺႃးယုၵ်ႉယိူဝ်း ၺႃးယႃႈ မၼ်းၵေႃႈ ထၢင်ႇဝႃႈမၼ်းတေတၢႆ မၼ်းသမ်ႉတၢႆဢႃႈ မၼ်းသမ်ႉၶိုၼ်ႈယႂ်ႇ ၶိုၼ်ႈယႂ်ႇ ၶိုၼ်ႈယႂ်ႇ တီႈၼၼ်ႈၼႃႇ။ ၸင်ႇဝႃႈ ဝူၼ်ႉႁႂ်ႈမၼ်းၸပ်းၸပ်း သပ်းႁႂ်ႈမၼ်းတိူဝ်ႉတိူဝ်ႉ တတ်းႁႂ်ႈမၼ်းၶၢတ်ႇၶၢတ်ႇ မၼ်းၸင်ႇတေၵိုင်ႇတၢၼ်ႇ တီႈဢၼ်ႁဝ်းႁဵတ်းၵၢၼ်တႃႇတေၶုတ်းႁႃႁူဝ်မၼ်းဢွၵ်ႇၼၼ်ႉ။ ၸင်ႇဝႃႈ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ဢၼ်ဝူၼ်ႉၵေႃႈလီ ဢၼ်ႁၼ်ၵေႃႈလီ ႁႂ်ႈပေႃးၽဵင်ႇပဵင်းၵၼ်။ ၼႆႉ မၼ်းၽုတ်းဢွၵ်ႇမႃးတီႈတူဝ်ၵေႃႈ သိုဝ်ႈတီႈမၼ်းၸႂ်ႈတူဝ်ႁဝ်းၼႃႇ၊ ၽုတ်းဢွၵ်ႇမႃးတီႈၸႂ်ၵေႃႈ သိုဝ်ႈတီႈမၼ်းၸႂ်ႈၸႂ်ႁဝ်းၼႃႇ၊ ၽုတ်းဢွၵ်ႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ယင်းဢမ်ႇၸႂ်ႈႁဝ်းၼႃႇ၊ ၵႂႃႇဝူၼ်ႉလွင်ႈပိူၼ်ႈၵေႃႈ မၼ်းဢမ်ႇၸႂ်ႈလွင်ႈပိူၼ်ႈၼႃႇ၊ ၽိတ်းၼႆႉ မၼ်းဢမ်ႇၸႂ်ႈပိူၼ်ႈၽိတ်းၼႃႇ၊ မၼ်းပဵၼ်ႁဝ်းၵူၺ်းၼေႃႈ။ ႁႂ်ႈႁဝ်းၵေႃႈႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ၸုၼ်ႉလွင်ႈပိူၼ်ႈ၊ တေႃႈလွင်ႈၵဝ်ၵေႃႈ ယင်းလူဝ်ႇလႆႈၸုၼ်ႉ။ ဢမ်ႇမီးဢၼ်လႂ်ဢႃႈ၊ ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၵဝ် ဢမ်ႇမီးၶဝ်ၼႆ ၸင်ႇလႆႈၵိုင်ႇတၢၼ်ႇ လၢတ်ႈဝႃႈ ဢမ်ႇမီးပိူၼ်ႈ ဢမ်ႇမီးႁဝ်း။ ပေႃးႁဝ်းၸုၼ်ႉပိူၼ်ႈလႆႈၵေႃႈ မၼ်းဢမ်ႇမီးပိူၼ်ႈ၊ ၸုၼ်ႉၶဝ်လႆႈၵေႃႈ ဢမ်ႇမီးၶဝ်၊ ၸုၼ်ႉႁဝ်းလႆႈ ႁဝ်းၵေႃႈ ဢမ်ႇမီးႁဝ်း။ တေႃႇထိုင်ၸုၼ်ႉၵဝ်လႆႈၼႃႇ။ ၸုၼ်ႉသေသေၵေႃႈၼႆ ဢမ်ႇၸႂ်ႈဝႃႈ ၸုၼ်ႉပိူၼ်ႈၵူၺ်းၼႃႇ။ တွင်းတူဝ်ႁဝ်းၵေႃႈ တေလႆႈၸုၼ်ႉၼႃႇ။ ပေႃးဝႃႈ ဢတ်ႉတမၼ်းယူႇၵႂႃႇ ၸွမ်းၵူႈတီႈၵူႈၽၢႆႇ။ ပေႃးတိုၵ်ႉမီးသီႇတူဝ်ၼႆႉ မၼ်း ဢတ်ႉတမၼ်းယင်းတိုၵ်ႉႁဵတ်းၵၢၼ်ယူႇတိၵ်းတိၵ်း၊ ငဝ်ႈဢၵျွင်းတုၵ်ႉၶၼႆႉ ႁဵတ်းၵၢၼ်တိၵ်းတိၵ်း။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်တုၵ်ႉၶ၊ ထမ်းၸႂ်ၵေႃႈႁူႉ ႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယႃႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယႃႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ၵေႃႈႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်းၵႂႃႇ၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။